ထမ်ႇမတြႃး ဢၼ်ႁေႃးပၼ် တၵႃႇ ယေႃးၵီႇယိင်းၸၢႆး တီႈဝၢၼ်ႈၼွင်ၼမ်ႉလဵၵ်း ဝဵင်းသီႇသႅင်ႇၼၼ်ႉၼႆႉ တွၼ်ႈတီႈ 1 ႁေႃးဝႆႉမိူဝ်ႈဝၼ်းထီႉ 9 လိူၼ် 10 ပီ 2562 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ပေႃႈ ႁၼ်သင်ၽွင်ႈ၊ ႁၼ်သင်။ ႁၼ်ၸဵပ်းၶႃႈ။ ၸဵပ်းဢႃႈ။ ၸဵပ်းၵႅဝ်ႈ။ ၶႂ်ႈလႆႈယူႇဢႃႈ။ ၶႂ်ႈလႆႈ။ ပေႃးဢမ်ႇၶႂ်ႈလႆႈလူး ၵႆႉၵႆႉမႃး။ ဢေႃႈ။ ပေႃးၸဵပ်းမၼ်းႁၢႆၵေႃႈ ဢမ်ႇၸဵပ်းဢႃႈ။ ၼေႃႈ။ ပေႃႈ ႁၼ်ယင်း ၼႃႇ၊ ႁၼ်ယင်းၵေႃႈ။ ဢုပ်ႉပိူင်ႇလႆႈဝႃႈ။ မၼ်းၸင်ႇပဵၼ်ၶွင်ႁဝ်းတႄႉယူႇၼႆႉ တူဝ်ႁဝ်းၼၼ်ႉ။ ဢေႃႈ ပဵၼ်ၶွင်ႁဝ်း။ ႁႃး။ တူဝ်ႁဝ်းတႄႉ ဢမ်ႇၸႂ်ႈယဝ်ႉ၊ ဢမ်ႇၸႂ်ႈတူဝ်ႁဝ်းယဝ်ႉ။ ပေႃးပဵၼ်တူဝ်ႁဝ်း မၼ်းဢမ်ႇၸဵပ်းယဝ်ႉၼေႃႈ။ မၼ်းၵိူင်းယူႇတိၵ်းတိၵ်းလူး။ ဢဝ်ဢႅပ်ႇၸမ်မႃးတူၺ်းၵွၼ်ႇ။ ပေႃးမၼ်းပဵၼ်တူဝ်ၶွင်ႁဝ်းတႄႉ ႁႂ်ႈမၼ်းၼုမ်ႇမိူၼ်ၸၢႆးၶဝ်ၼႆႉဢႃႈ။ ယႃႇပေႁႂ်ႈမၼ်းထဝ်ႈဢႃႈ၊ ယႃႇပေႁႂ်ႈမၼ်းၵႄႇဢႃႈ၊ မၼ်းဢမ်ႇၸႂ်ႈတူဝ်ႁဝ်းဢႃႈ။ ပေႃးယၢမ်ႈႁဵတ်းၼႆႉ ယၢမ်ႈၽိုၵ်းၼႆႉ တြႃး ယၢမ်ႈၸၢင်ႈၶႃႈ ယၢမ်ႈၼေႃႈ။ ဢေႃႈ တၢင်ႇတီႈၵေႃႈ ဢမ်ႇယၢမ်ႈႁဵတ်းမႃး၊ ဢမ်ႇၸႂ်ႈၵဝ်ၼၼ်ႉၼႃႇ၊ ဢဝ်ၵဝ်ဢွၵ်ႇဢႃႈ။ ပေႃးဝႃႈမၼ်းမႃးႁၼ်ၸဵပ်းၼႆ ၸႂ်မၼ်းပိဝ်ၼႃႇဢေႃႈ။ ၵမ်းၵႂႃႇဝူၼ်ႉထိုင်ႁႆႈထိုင်ၼႃး ထိုင်လုၵ်ႈထိုင်လၢင်း လူဝ်ႇႁဵတ်းလူဝ်ႇႁႃသင် မိူဝ်ႈၽုၵ်ႈလူဝ်ႇၵိၼ်သင် ဢမ်ႇယဝ်ႉသေပွၵ်ႈဢေႃႈ။ ၸႂ်တူဝ်ၼႆႉမၼ်းၵႂႃႇတိၵ်းတိၵ်းဢေႃႈ။ ၵုမ်ႇၵႃႈႁဵတ်းယူႇ ဢမ်ႇတၼ်းဢမ်ႇတူဝ်ႈ ဢၼ်ၼႆႉၵေႃႈလီႁဵတ်း ဢၼ်ၼႃႈၵေႃႈလီႁဵတ်း ၵၢၼ်တူဝ်ၸဝ်ႈၵဝ်ႇၼႆႉ လိုမ်းပႅတ်ႈၶႃႈ။ ၼႃႇ မိူဝ်ႈႁဝ်းယူႇၼႂ်းမိူင်းငရၢႆးတႄႉ ဢေႃႈ ပေႃးၵဝ်ၵိူတ်ႇၵႂႃႇပဵၼ်ၽဝၵူၼ်းၼႆႉ ၵဝ်တေၶတ်းၸႂ်ႁဵတ်းတႃႇၼ သီႇလ ႁဵတ်းဝိပတ်ႉသၼႃႇ ဢၼ်ယွတ်ႈမၼ်းတႄႉတႄႉၵေႃႈ မၼေႃးၵုသူဝ်ႇၼၼ်ႉၼႃႇ ၼင်ႈတူၺ်းၸႂ် ၸႂ်ၵဝ်တိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉယွတ်ႈလႆႈပိူၼ်ႈ ၼႂ်းပုတ်ႉထသႃႇသၼႃႇ။ မိူဝ်ႈႁဝ်းယူႇၼႂ်းမိူင်းငရၢႆးၼႆႉၵေႃႈ ႁဝ်းၵေႃႈဝႃႈ ဢူဝ်း တုၵ်ႉၶၶၢၼ်ၸႂ်ၼႃႇ။ ၵႂႃႇတၢင်းလႂ်ၵေႃႈ ၵႂႃႇမၼ်းတင်းသိုပ်ႇသိုပ်ႇတႅင်းတႅင်းတိၵ်းတိၵ်းဢႃႈ။ ပေႃးတၢႆယဝ်ႉ သမ်ႉၵိူတ်ႇမႂ်ႇ သမ်ႉၽီငရၢႆးၶဝ် သမ်ႉၶႃႈၶႃႈႁႅမ်ႁႅမ် ပုပ်ႉပေႃႉပေႃႉ ပုပ်ႉပုပ်ႉတီႈတီႈဢႃႈ။ ပေႃးတၢႆယဝ်ႉ သမ်ႉၵိူတ်ႇမႂ်ႇ တင်းဢမ်ႇႁူႉဝၼ်းၼိုင်ႈ တၢႆပဵၼ်လၢႆပၢၵ်ႇလၢႆႁဵင်ပွၵ်ႈဢႃႈ။ ၸႂ်ၼႆႉ ဢေႃႈ ပေႃးၵဝ်ၵိူတ်ႇၵႂႃႇပဵၼ်မိူင်းၵူၼ်း တၢင်းၼႆႉ ၵဝ်ဢမ်ႇႁဵတ်းဢၵုသူဝ်ႇၵၢၼ်ၽိတ်းၼႆႉ ၵဝ်တေၶတ်းၸႂ်ၼႆႉ။ ၵေႃႈၼႆ ထိုင်ႁဝ်းမႃးၵိူတ်ႇတႄႉ လိုမ်းမူတ်းယဝ်ႉ။ လူဝ်ႇႁႃၵိၼ် ဢမ်ႇႁႃၵေႃႈဢမ်ႇလႆႈ ဢမ်ႇႁဵတ်းၵေႃႈဢမ်ႇလႆႈ ၼႆတိၵ်းဢႃႈ။ ဢၼ်တီႈႁဝ်းဢဵၼ်းဢၢၼ်းဝႆႉ လိုမ်းပႅတ်ႈမူတ်းယဝ်ႉ။ ဢၼ်ၼႆႉမၼ်းပဵၼ်ၵၢၼ်ႁဝ်း မၼ်းဢမ်ႇၸႂ်ႈၵၢၼ်ၽႂ် ၵၢၼ်တြႃးၼႆႉ။ ပေႃးမၼ်းၼင်ႈ ပေႃးၸဵပ်းၼမ်တၢၼ်ႇႁိုဝ်ၵေႃႈလီ ၶႃႈၼၼ်ႉ မၼ်းဢမ်ႇၸႂ်ႈပိဝ် မၼ်းဢမ်ႇၽူမ်ႉပိဝ်။ ပေႃးဝႃႈမၼ်းၸဵပ်း ပေႃးႁဝ်းၼိုင်ၵႂႃႇၼိုင်မႃး ၵမ်းၶႂ်ႈလပ်းပႅတ်ႈၸိူင်ႉၼႆ ယိူၼ်ႉဢဝ် ယႃႇပေၽိုၼ်ႉ။ ပေႃးဢမ်ႇၽိုၼ်ႉၼႆ ၶႅမ်ႉ ၸဵပ်းၵေႃႈသုတ်းယူႇ။ မၼ်းမိူၼ်လွၵ်ႇၾႆးၼၼ်ႉၼႃႇ ပေႃးယၢမ်းမၼ်းသဵင်ႈၵေႃႈ တူၵ်းယူႇၼင်ႇၵဝ်ႇ။ ႁဝ်းသမ်ႉယုမ်ႇယမ်ဝႃႈ မၼ်းမၼ်ႈၵိုမ်း မၼ်းလူႉၼႆၼၼ်ႉၼႃႇ။ သုၶၼႆႉပဵၼ်ၵဝ်ၼႆၼႃႇ တုၵ်ႉၶၼႆႉဢမ်ႇၸႂ်ႈၵဝ်ၼႆၼၼ်ႉၼႃႇ။ ႁဝ်းယုမ်ႇယမ်ၸိူင်ႉၼၼ်ၼႃႇ။ ဢၼတ်ႉတ ယႃႇပေလိုမ်းၼႃႇ။ ၸႂ်ၶဝ်လူး ၸႂ်မၢဝ်ႇဢွၼ်ႇၶဝ်လူး ႁၼ်ယင်းၽွင်ႈ။ ဝူၼ်ႉၸိူင်ႉႁိုဝ်လႃႇ ၸဵပ်းၼၼ်ႉ မႃးတွင်းၸိူင်ႉႁိုဝ် မႃးၸိူင်ႉႁိုဝ် ဝူၼ်ႉၸိူင်ႉႁိုဝ် တတ်းၸိူင်ႉႁိုဝ် ၸင်ႇဝူၼ်ႉၸပ်းၼႆႉ မႃးၸပ်းၼႆႉ ပေႃးမၼ်းမႃးတီႈဝူၼ်ႉၸိူင်ႉႁိုဝ်လႃႇ ၸႂ်ၶဝ်ဝူၼ်ႉၸိူင်ႉႁိုဝ်လႃႇ ပဵၼ်ၶွင်ႁဝ်းဢႃႈ ၸဵပ်းၼၼ်ႉ ၼၼ်ႉၼႃႇ မၼ်းဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်ၼႆ တိၵ်းတိၵ်းဢႃႈ။ ပေႃးဢဝ်ၵဝ်ဢွၵ်ႇယဝ်ႉၵေႃႈ မၼ်းဢမ်ႇမီးၵဝ်။ ဢၼ်တီႈမၼ်းတုၵ်ႉၶယူႇၵူႈဝၼ်းဝၼ်း ၵွပ်ႈပိူဝ်ႈမၼ်းမီးၵဝ်ဢိူဝ်ႈ ၵဝ်ၵတ်ႉၼႃႇ ၵဝ်ၶႅၼ်ႇၼႃႇၼႆႉ ဢတ်ႉတၼႆႉ လီၵူဝ်ၼႃႇဢိူဝ်ႈ။ မိူင်းၼႆႉ မၼ်းသုၵ်ႉသၵ်ႉ ၵူၼ်းမၼ်းမႅၼ်ႈ ၽီၵၼ်ၼႆႉ သုၵ်ႉသၵ်ႉၵူၺ်းဢိူဝ်ႈ။ ႁဝ်းဝႃႈ ၼႂ်းလေႃးၵ လူၵ်ႈၵမ်ႇၽႃႇ တင်းမူတ်းတင်းသဵင်ႈၼၼ်ႉၼႆ ပေႃးဝႃႈမၼ်းယူႇၼႂ်းသိၼ်ႁႃႈၼႆႉ မၼ်းဢမ်ႇလူဝ်ႇမီးဢႃႈ၊ ယေးၵေႃႈဢမ်ႇလူဝ်ႇမီး၊ ဝၢၼ်ႈမိူင်းၵဝ်မိူင်းမႂ်းၵေႃႈဢမ်ႇမီးဢႃႈ၊ ၵွပ်ႈပိူဝ်ႈမၼ်း သိၼ်ႁႃႈမၼ်းဢမ်ႇၽႃႈလႆႈဢႃႈ။ ၶႃႈၵၼ် ႁႅမ်ၵၼ် လၵ်ႉၵၼ် ၸူၼ်ၵၼ် ယႃႉၵဝ်းၵၼ် ပႅတ်ႉလႅၼ်ၵၼ် ၵိၼ်ဢၼ်မဝ်း ဢၼ်ၼႆႉ ႁႃႈပိူင်ၼႆႉ ပေႃးဝႃႈ ႁဝ်းဝႃႈတႄႉတႄႉ ပေႃးဝႃႈမီးသိၼ်ႁႃႈၶေႃႈၼႆၵေႃႈ မၼ်းဢမ်ႇလူဝ်ႇမီးဢႃႈ လူၵ်ႈၼၼ်ႉ။ မိူင်းၵဝ်မိူင်းမႂ်း မၼ်းဢမ်ႇမီးဢႃႈ ပဵၼ်ဢၼ်လဵဝ်ၵၼ်သဵင်ႈသဵင်ႈဢႃႈ။ ၵွပ်ႈပိူဝ်ႈဝႃႈ မၼ်းမီးဢၼ်ၼၼ်ႉ ၽိတ်းဢၼ်ၼၼ်ႉၼႆလႄႈ ၸင်ႇလႆႈဝႃႈ ပဵၼ်မိူင်းၵဝ်မိူင်းမႂ်းၼၼ်ႉၼႃႇ။ ၵူႈပွၵ်ႈပွၵ်ႈ မၼ်းဢမ်ႇမီးလူး၊ ၼႄႇၸပ်းၼႆႉ ၼႄႇၸပ်းၼၼ်ႉ ဢမ်ႇမီး၊ ပဵၼ်ဢၼ်လဵဝ်ၵၼ်သဵင်ႈသဵင်ႈဢႃႈ။ ၶိူဝ်းၼႆႉ ၶိူဝ်းၼၼ်ႉ ဢမ်ႇမီး။ ၵွပ်ႈပိူဝ်ႈပိူၼ်ႈၽိတ်းသိၼ်ၼၼ်ႉၼႃႇ။ ၶႂ်ႈထၢမ်သင်လႃႇ၊ ၸၢႆးၶဝ်ၶႂ်ႈထၢမ်သင်။ ပွင်ႇၸႂ်ၵေႃႈထၢမ်လႆႈ ဢိူဝ်ႈ။ ယၢမ်ႈၽိုၵ်းမႃးၵႃႈ၊ ယၢမ်ႈၼင်ႈၼေႃႈ၊ ယၢမ်ႈမူတ်းၼႆႉ။ ၼင်ႈၸိူင်ႉႁိုဝ်လႃႇ။ ဢေႃႈ ယၢမ်ႈႁဵတ်းၸိူင်ႉႁိုဝ်ၽွင်ႈ၊ ယၢမ်ႈတူၺ်းၸိူင်ႉႁိုဝ်။ ဢေႃႈ သမ်ႉဝူၼ်ႉၸိူင်ႉႁိုဝ် တူၺ်းၶဝ်ႈဢွၵ်ႇ။ ဢၼ်ၶဝ်ႈဢွၵ်ႇ ဢၼ်မၢတ်ႈမၢႆမၢတ်ႈတွင်းၼႆႉ မၼ်းပဵၼ်သတိၼမ်းၼႃႈ၊ မၼ်းပဵၼ်ၺၢၼ်ႇ။ ၵႂၢမ်းသင်ႇသွၼ်ၶွင်ပုတ်ႉထၶႃႈ ၽြႃးပဵၼ်ၸဝ်ႈၼၼ်ႉၼႆ တေလႆႈႁူႉတုၵ်ႉၶ။ ပေႃးဢမ်ႇႁူႉတုၵ်ႉၶ ဢမ်ႇၵူဝ်တုၵ်ႉၶ ဢမ်ႇၶႂ်ႈပူၼ်ႉတုၵ်ႉၶ တေလႆႈတုၵ်ႉၶတိၵ်းတိၵ်း ဢိူဝ်ႈ။ ပေႃးႁဝ်းတူၺ်း ႁဝ်းႁဵတ်းတြႃး ဢၼ်လႂ်ပဵၼ်တုၵ်ႉၶ ဢၼ်လႂ်ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ဢၼ်လႂ်သမ်ႉပဵၼ်တုၵ်ႉၶလပ်းသုတ်းသဵင်ႈၵဵင်ႈၵႂႃႇ ပဵၼ်သုၶတီႈသိူဝ်းသႃႇၸႂ် ဢၼ်လႂ်သမ်ႉပဵၼ်သဵၼ်ႈတၢင်းသၢႆတၢင်း တႃႇတေလပ်းတုၵ်ႉၶလႆႈၼႆႉ မီးသီႇပိူင်ဢႃႈ။ ၵႂၢမ်းတႆးႁဝ်းၼႆႉ ႁွင်ႉဝႃႈ ႁႃ ႁၼ် တႅပ်း ၽွတ်ႈ၊ ႁႃ ႁၼ် တတ်းထိုင်။ ႁဝ်းတေလႆႈမီး ႁႃ ႁၼ် တတ်းထိုင်။ မႄႈၶဝ်တၢင်းလင်ၼေႃႈ ၶႂ်ႈထၢမ်ယၢင်ႇလႂ်ဢေႈ။ ႁၼ်သင်ၽွင်ႈ။ ၸဵပ်းဝႃႈ ၸဵပ်းၵေႃႈၸဝ်ႈ။ ဢေႃႈ ပေႃးၸိူင်ႉၼၼ်ၼႆႉ ၸဵပ်း တိၵ်းတိၵ်း ၵူၼ်းတိၵ်းတိၵ်း ၶိုၼ်ႈတိၵ်းတိၵ်း။ ဢမ်ႇၶႂ်ႈၵိူတ်ႇ ဢမ်ႇၶႂ်ႈတၢႆ။ ဢမ်ႇၶႂ်ႈပဵၼ်ၵေႃႈၸဝ်ႈ။ ပေႃးဢမ်ႇၶႂ်ႈၵိူတ်ႇ ဢၼိၸ်ႉၸ သုၶ ဢၼတ်ႉတ ၼႆႉ ၶႂ်ႈႁွင်ႉၼႃႇၸဝ်ႈၶႃႈ။ ဢၼ်လႂ်ပဵၼ်ဢၼိၸ်ႉၸၼႃႇ လွင်ႈဝႃႈတူၺ်းလူး။ ဢၼ်လႂ်ပဵၼ်ဢၼိၸ်ႉၸ။ ဢမ်ႇပွင်ႇၸဝ်ႈၶႃႈ။ ပေႃးဢမ်ႇပွင်ႇၼႆ ဝႃႈယွင်ႇၼႆ။ မိူၼ်ႁဝ်းဝႃႈထမ်းသူတ်ႇမူၼ်းယူႇ ႁဝ်းဢမ်ႇႁူႉဢထိပ်ႉပႄႇၵေႃႈ ပွင်ႇဝႃႈၵူၼ်းဢၢၼ်း လႃႈလီႈဝႃႈၼၼ်ႉ။ ဢၼိၸ်ႉၸ ဢၼ်ဝႃႈၼၼ်ႉ ပဵၼ်လူႉ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၶဝ်ႈၵိူတ်ႇဢွၵ်ႇတၢႆ ဢၼ်ၼႆႉ ဢၼိၸ်ႉၸ မၼ်းၵိူတ်ႇတီႈလူမ်းထူၺ်ႈၸႂ်ယဝ်ႉဢႃႈ။ ဢမ်ႇလူဝ်ႇတူၺ်းမၼ်းၵေႃႈ မၼ်းတိုၼ်းႁဵတ်းၵၢၼ်ၶွင်မၼ်း မိူၼ်ၸဝ်ႈဝႃႈၼၼ်ႉၼႃႇ၊ မၼ်းပဵၼ်ၵၢၼ်ၶွင်မၼ်းယူႇယဝ်ႉ။ မၼ်းလူဝ်ႇၵႂႃႇတူၺ်း တူၺ်းဢၼိၸ်ႉၸလႄႈ လႆႈတြႃးၼႆႉ ပဵၼ်ပၸ်ႉၸေႇၵပုတ်ႉထၵူၺ်းဢႃႈ။ တူၺ်းတုၵ်ႉၶလႄႈ လႆႈတြႃးၼႆႉ ပဵၼ်ပၸ်ႉၸေႇၵပုတ်ႉထ။ ပေႃးၵူၼ်းပုတ်ႉထသႃႇသၼႃႇႁဝ်းၼႆႉ တေလႆႈတူၺ်းဢၼတ်ႉတသၽေႃး ပဵၼ်ပုတ်ႉထသႃႇသၼႃႇ။ ဢၼိၸ်ႉၸ တုၵ်ႉၶၼႆႉ မၼ်းၸႂ်ႈ မိူဝ်ႈဢၼ်မၼ်းၸဵပ်းသုတ်းသုတ်းၼၼ်ႉၼေႃႈ ပဵၼ်ႁိုဝ်လႃႇ ၸေႃႇယူႇဢႃႈ ၸေႃႇၼွမ်ၸေႃႇ မႄႈဢွၵ်ႇၸေႃႇဢႃႈ ပျေႃႇၼႆႉ မိူဝ်ႈမၼ်းၸဵပ်းၼၼ်ႉၼၼ်ႉ ၸႂ်ပဵၼ်ၸိူင်ႉႁိုဝ်လႃႇ ဝႃႈလႄႈ။ ၸႂ်ၼႆႉၵျေႃႇ တုၵ်ႉၶၼႆႉၵျေႃႇၼႆႉ။ ၼႆႉ ပေႃးမႄႈႁၼ်ၸဵပ်း မႄႈၵႂႃႇတူၺ်းၸဵပ်း မႄႈၵႂႃႇသင်ႇမၼ်းယဝ်ႉဢေႃႈ။ မႄႈဢဝ်သတိ တီႈယၢမ်ႈၽိုၵ်းမႃး ၵႂႃႇၸႂ်ႉဢဝ်ၼၼ်ႉ ၸဵပ်းယဝ်ႉ ၵႅၼ်ႇယဝ်ႉ ႁူႉယဝ်ႉ ၸႂ်ဢမ်ႇလီယဝ်ႉၼႆၼႆႉ မၼ်းလူဝ်ႇတူၺ်း မၼ်းႁဵတ်းၵၢၼ်ၶွင်မၼ်းယူႇယဝ်ႉဢႃႈ။ ဢၼ်မိူဝ်ႈမၼ်းၸဵပ်း မိူဝ်ႈမၼ်းၵႅၼ်ႇတူင်ႉတွတ်ႇၼႆႉသၢၼ်ၼႆႉ မၼ်းတုၵ်ႉၶဢေႃႈ။ ဢၼ်ၸဵပ်းၼၼ်ႉ ပဵၼ်တုၵ်ႉၶသဵတ်ႈၸႃႇဢေႃႈ။ ၶႃၸဵပ်း ၶႃဢမ်ႇမီး ၸဵပ်းမီးဢေႃႈ။ ၸဵပ်း ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတၼႆႉ။ ႁူဝ်ၸဵပ်း ႁူဝ်ဢမ်ႇမီး၊ ၸဵပ်းမီး ၸဵပ်းပဵၼ်တုၵ်ႉၶ၊ တုၵ်ႉၶဢမ်ႇဝႃႈလႆႈ ပဵၼ်ဢၼတ်ႉတၼႆႉ။ မိူၼ်ၸဝ်ႈဝႃႈမိူဝ်ႈၸဝ်ႉၼႃႇ ႁူဝ်ဢမ်ႇမီး ၶႃဢမ်ႇမီး တူဝ်ဢမ်ႇမီး မၼ်းဢမ်ႇမီး။ ၸဵပ်းၼၼ်ႉ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးၵူၺ်း မၼ်းဢမ်ႇမီး။ ဢၼ်ႁူႉၸၵ်းၸဵပ်းၼၼ်ႉၼႃႇ ဢယေးယႂ်ႇၼၼ်ႉ မႃးတီႈၸႂ်ႁဝ်း တတ်းတိၵ်းတိၵ်းဢႃႈ ၸႂ်ၵဝ်တိၵ်းတိၵ်းဢႃႈ။ မၼ်းဢမ်ႇမီးတူဝ်ၵဝ်လူး မၼ်းဢမ်ႇမီးၸႂ်ၵဝ်လူး ၸဵပ်းၵဝ်ၵေႃႈယင်းဢမ်ႇမီးၼႃႇ။ ၼႆႉ ပေႃးမႄႈၵႂႃႇသင်ႇဝႃႈ ႁူႉယဝ်ႉ ၸဵပ်းယဝ်ႉ ၵႅၼ်ႇယဝ်ႉၼႆႉ ၼႆႉပဵၼ်သတိဢႃႈ။ ႁဝ်းၵႂႃႇသင်ႇမၼ်းၼႃႇ ႁဝ်းၵႂႃႇၸွမ်းမၼ်း၊ ပေႃးႁဝ်းၵႂႃႇသင်ႇမၼ်း ႁဝ်းၵႂႃႇၸွမ်းမၼ်းၼႆႉ ႁႂ်ႈပၼ်ႁႅင်းမၼ်းၼႃႇ ဢတ်ႉတသမ်ႉၼႃၶိုၼ်ႈၼႃႇ။ ပေႃးႁႅင်းၶိုၼ်ႈမႃး ဢူဝ်း ႁူဝ်ၵေႃႈတေပုတ်းယဝ်ႉ ၶႃၵေႃႈတေပုတ်းယဝ်ႉၼႆၵေႃႈ ၵၢၼ်ႉမၼ်းပႅတ်ႈၼၼ်ႉၼႃႇ။ မၼ်းမိူၼ်ၼင်ႇဝူဝ်းၼၼ်ႉၼႃႇ။ ပေႃးမၼ်းၵႂႃႇႁၼ်ယိူဝ်ႈယၢဝ်း ၶႂ်ႈၵိၼ်ၼႆတႄႉ တူၺ်းလႄႈ ၵူၼ်းၶပ်းလေႃႉဝူဝ်းၼႃႇ ငၢႆႈငၢႆႈလူး။ မိုဝ်းၶွၼ်ၼိုင်ႈ ၸၼ်ၸိူၵ်ႈဝႆႉဢႃႈ ၵူၼ်းၶပ်းလေႃႉဝူဝ်းၼၼ်ႉ မိုဝ်းၶွၼ်ၼိုင်ႈ ယပ်းၶွၼ်ႉဢႃႈ။ မိူၼ်ၼင်ႇႁဝ်းဢဵၼ်းဢၢၼ်း ႁဝ်းတေၵႂႃႇတီႈလႂ်တီႈၼိုင်ႈၼႆႉ ႁဝ်းပၼ်မၼ်းၵိၼ်ဢဝ်လူး။ ႁၼ်ယူႇ မိူဝ်ႈၵူၼ်းၶပ်းလေႃႉဝူဝ်း မိူဝ်ႈၶဝ်တေဢွၵ်ႇတၢင်းၼႆႉၼၼ်ႉ ၶဝ်ပၼ်ၵိၼ်ယႃႈလီလီဢႃႈ ပၼ်ၵိၼ်ၼမ်ႉလီလီဢႃႈ ယပ်းၸိူၵ်ႈဝႆႉလီလီဢႃႈ ၵႂႃႇတၢင်းသိုဝ်ႈသိုဝ်ႈၼႆႉ။ ပေႃးမၼ်းႁၼ်ၼမ်ႉဢိတ်းၼိုင်ႈ ၶႂ်ႈဝႄႈဢႃႈ ၶႂ်ႈႁၼ်ယႃႈ ၶႂ်ႈၵိၼ်ၼႆတႄႉ လႆႈၽတ်းၸွမ်းၼႆတႄႉလူး ၵႂႃႇလႄႈ ၼႆတႄႉ မၼ်းလႆႈ မၼ်းလႆႈ တေလႆႈႁူႉၸၵ်းတုၵ်ႉၶ။ ဢၼ်ၸဵပ်းၼႆႉ ပဵၼ်တုၵ်ႉၶ မႄႈႁဝ်းတွင်းၸိူင်ႉၼၼ်ၼႃႇ။ တုၵ်ႉၶၼႆႉ ဢမ်ႇၶႂ်ႈလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢမ်ႇၶႂ်ႈလႆႈ ဢၼ်တီႈႁဝ်းဝူၼ်ႉ ဢၼတ်ႉတၼၼ်ႉၼႆႉ ႁဝ်းဝူၼ်ႉလႄႈ ႁဝ်းဝၢင်း ႁဝ်းၵႂႃႇၶၢႆႉၼႆႉ ဢမ်ႇၸႂ်ႈတိူဝ်ႉ၊ ဝၢင်းတီႈၸႂ်ဢႃႈ ဢမ်ႇၸႂ်ႈၵဝ်ၼႆ တီႈၵေႃႈ ႁူမ်ၸူမ်းႁႂ်ႈလႆႈဝၢင်းမၼ်းၼႃႇ။ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶဝႃႈ၊ ယူႇၵပ်းသုၶ ယႃႇပေၵႂႃႇတိတ်းမၼ်းဝႃႈ။ ပေႃးႁဝ်းဢမ်ႇၵူဝ်တုၵ်ႉၶၵေႃႈ ႁဝ်းတေပူၼ်ႉတုၵ်ႉၶ။ မိူၼ်ယၢမ်းၼၼ်ႉၼႃႇ ပေႃးၶိုၼ်ႈလွၵ်ႇၾႆးသုတ်းယဝ်ႉၵေႃႈ တုၵ်ႉၶၵေႃႈသုတ်းဢႃႈ။ ပေႃးတုၵ်ႉၶသုတ်းၵႂႃႇၵေႃႈ ပဵၼ်သုၶဢၼ်လဵဝ်ဢႃႈ။ ႁွင်ႉဝႃႈၼိပ်ႉပၢၼ်ႇ။ မႄႈႁဝ်းတၢင်းၼၼ်ႉ မႄႈႁဝ်းတၢင်းၼႆႉ ၶႂ်ႈထၢမ် မႄႈၶၢဝ် မႄႈၼုင်ႈသိူဝ်ႈၶၢဝ် ၶႂ်ႈထၢမ်ၼႃႇ ပွင်ႇၸႂ်ယူႇၼႆႉ ႁႃး ဢမ်ႇပွင်ႇဢႃႈ ဢမ်ႇပွင်ႇ။ ဢေႃႈ မႄႈႁဝ်းႁၼ်သင်လႃႇ၊ မႄႈႁဝ်းၼင်ႈလပ်းတႃႁႃၼၼ်ႉ ႁၼ်သင်ၽွင်ႈ၊ မႄႈႁၼ်သင်ၽွင်ႈ။ ႁႃး ၸဵပ်းၼႆႉ ဢမ်ႇႁၼ်ၵမ်းလဵဝ်ဢႃႈ။ ဢိူဝ်ႈ ၼၼ်ႉၼႃႇ ႁၼ်ၸဵပ်းၼၼ်ႉၼႃႇ။ မၼ်းလူဝ်ႇႁၼ်သင်လူး၊ ၵမ်းၵႂႃႇႁၼ်ၽြႃး ၵမ်းၵႂႃႇႁၼ်ၽီႁၼ်သၢင်ၼၼ်ႉ ၵူၼ်းယွင်ႇလႄႈ။ ဢိူဝ်ႈ ႁၼ်ၸဵပ်းၼၼ်ႉၼႃႇ ပဵၼ်ၵူၼ်းယွင်ႇ။ ၸဵပ်းမၼ်းမီးတႄႉလူး။ ႁၼ်ၸဵပ်းၼၼ်ႉ ပဵၼ်သဵတ်ႈၸႃႇ ဢိူဝ်ႈ။ ၸဵပ်းၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ ဢိူဝ်ႈ။ ဢၼ်တီႈပုတ်ႉထၶမ်းၽြႃးပဵၼ်ၸဝ်ႈဝႃႈ ၸႃႇ ႁွင်ႉဝႃႈ တုၵ်ႉၶသဵတ်ႈၸႃႇ၊ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼမ်ႇပိတုၵ်ႉၶင်ႇ။ မၼ်းတုမ်ႉတိူဝ်ႉႁဝ်းၼႃႇ။ ၸွင်ႇတေဝႃႈ ပေႃးမႂ်းဢမ်ႇယုမ်ႇမႃးတူၺ်းလီလီလႄႈ တုၵ်ႉၶၼႆႉ မီးတႄႉ ဢမ်ႇမီးတႄႉၼႆ ၸဵပ်းၼၼ်ႉၼႃႇ ပဵၼ်တုၵ်ႉၶတႄႉ။ ဢၼ်တီႈႁဝ်းထွမ်ႇမႃး ၸႃႇတိတုၵ်ႉၶ ၵိူတ်ႇၵေႃႈပဵၼ်တုၵ်ႉၶၼႆၼႆႉ ႁဝ်းဢမ်ႇမီးသင်ႇဝေႇၵတြႃးၼၼ်ႉ။ ပေႃးမီးလုၵ်ႈမီးလၢၼ် ပေႃးၶဝ်တွင်ႉ မီးတွင်ႉၼႆ ၼင်ႇမိူဝ်ႈလႂ်တေၵိူတ်ႇၼေႃႈ မိူဝ်ႈလႂ်တေၵိူတ်ႇၼေႃႈၼႆ။ ပေႃးၵိူတ်ႇမႃးသမ်ႉ ႁူမ်ႁူမ်ၸူမ်းၸူမ်းၼႆ သိုဝ်ႉငိုၼ်းသိုဝ်ႉၶမ်းပၼ်ၼႆ လဵင်ႉပၼ်ၼႆ ႁွင်ႉပိူၼ်ႈမႃးပၼ်မင်ႇၵလႃႇ။ မၼ်းမီးလူး ၵိူတ်ႇမႃးလႄႈ ဢေႃႈ ၵဝ်ၵေႃႈတေပဵၼ်ဝၼ်းၼိုင်ႈၸဝ်ႉၸဝ်ႉဢႃႈ ၵဝ်ၵူဝ်ၼႃႇ တႃႇတေၵိူတ်ႇၼႆႉ မီးဢႃႈ။ ယၢပ်ႇ ၸႃႇတိတုၵ်ႉၶၼႆႉ တုၵ်ႉၶ ဢမ်ႇတုၵ်ႉၶၵေႃႈ ဝူၼ်ႉတူၺ်းလႄႈ ယူႇၼႂ်းတွင်ႉၶဝ် တင်း 8 လိူၼ် 9 လိူၼ်ၼေႃႈ။ ႁဝ်းမႃးၼင်ႈတြႃး 1 ၼႃႇရီ 2 ၼႃႇရီ ႁဝ်းသမ်ႉၵူဝ်ၼႆႉ။ ပေႃးႁဝ်းတၢႆၼႆႉ တၢႆမႃးယူႇၼႂ်းတွင်ႉႁဝ်း ဢိူဝ်ႈ ယႃႇပေၵူဝ် တြႃးၼၼ်ႉ မၼ်းဢမ်ႇတၢႆ။ ဢၼ်ၼႆႉ ၸႃႇတိတုၵ်ႉၶ ဢိူဝ်ႈ ႁဝ်းထွမ်ႇတၢၼ်ႇႁိုဝ်ၵေႃႈ ထွမ်ႇတၢင်းသၢႆႉ ပွင်ႇတၢင်းၶႂႃၵူၺ်း ဢိူဝ်ႈ ဢမ်ႇၶဝ်ႈၸႂ်။ ၸရႃႇတုၵ်ႉၶ ၸရႃႇတုၵ်ႉၶ ပဵၼ်ႁိုဝ်ဝႆႉၼႃႇ၊ ဢမ်ႇၸႂ်ႈဝႃႈ ႁူဝ်ႁွၵ်ႇႁူဝ်သႃး ၶဵဝ်ႈဝၢင်းဝႆႉဝႃႈ ၸရႃႇထဝ်ႈၼႆႉ ဢမ်ႇၸႂ်ႈ။ ၵိူတ်ႇမႃး 1 ဝၼ်းၵေႃႈ ၵႄႇ 1 ဝၼ်းၼေႃႈ၊ ၵႄႇလိူဝ်ဢၼ်ၵူၼ်းယူႇၼႂ်းတွင်ႉဢႃႈ။ 1 လိူၼ် ပေႃး 1 လိူၼ်ၼႆႉ 2 လိူၼ် 3 လိူၼ်ၵေႃႈ ၽိုၵ်းဢႃႈ၊ ၵမ်းၼႆႉ ၽိုၵ်းၶွမ်ႈဢႃႈ၊ ပေႃးၶွမ်ႈဢႃႈ ၽိုၵ်းၵၢၼ်းဢႃႈ၊ ပေႃးၽိုၵ်းၵၢၼ်းဢႃႈ ၽိုၵ်းယၢင်ႈဢႃႈ၊ ၽိုၵ်းယၢင်ႈဢႃႈ ၽိုၵ်းဢုပ်ႇလၢတ်ႈၵမ်းဢႃႈ။ ၼႆႉပဵၼ်တုၵ်ႉၶသဵင်ႈသဵင်ႈဢႃႈ။ လုၵ်ႈဢွၼ်ႇၼႆႉ မၼ်းဢမ်ႇႁူႉသင်ၼေႃႈ၊ ပေႃးၵိၼ်ၼႆႉ ပေႃးၶီႈ ပေႃးၶီႈၵေႃႈ လူဝ်ႇႁႆႈဢႃႈ၊ ပေႃးၸဵတ်ႉပၼ်ၼႆႉ သမ်ႉတွင်ႉၶႂ်ႈယၢၵ်ႇ သမ်ႉၵိၼ်ထႅင်ႈဢႃႈ။ ၼႆႉၼႃႇ တုၵ်ႉၶၼႃႇ။ ၵေႃႈၼႆ ပေႃးပဵၼ်မၢဝ်ႇပဵၼ်သၢဝ်ၵေႃႈ ပေႃးၵႂႃႇၸိူၵ်ႈၽႂ်ၼိုင်ႈၵေႃႉ ၸႂ်ဢမ်ႇလီၵေႃႈ ဝူၼ်ႉယူႇ ဢၼ်ၼၼ်ႉၵေႃႈ ပဵၼ်တုၵ်ႉၶ လွင်ႈမၢဝ်ႇလွင်ႈသၢဝ်။ ဢိူဝ်ႈ ပေႃးပဵၼ်ပေႃႈႁေႃမႄႈႁိူၼ်းၼႆၵေႃႈ လူဝ်ႇႁႃလဵင်ႉႁေႃလဵင်ႉႁိူၼ်း လူဝ်ႇႁႃလဵင်ႉလုၵ်ႈလဵင်ႉလၢၼ် ဢၼ်ၼၼ်ႉၵေႃႈ တုၵ်ႉၶ မိူၼ်ၼင်ႇ ပေႃႈႁေႃပေႃႈႁိူၼ်းၼႃႇ။ ပေႃးပဵၼ်ၵူၼ်းထဝ်ႈၵူၼ်းၵႄႇၵေႃႈ လဵင်ႉလုၵ်ႈၵေႃႈ သမ်ႉလဵင်ႉလၢၼ် လဵင်ႉလၢၼ်သမ်ႉလဵင်ႉလႅၼ်ၼေႃႈ။ လုၵ်ႈတႄႉ ဢဝ်မႃးပွႆႇပၼ်ၼႆၵေႃႈ ပိူၼ်ႈၵႂႃႇႁဵတ်းၵၢၼ်ၼၼ်ႉၼႃႇ။ ႁဝ်းလူဝ်ႇၵိၼ်သၢင်ႈပႂ်ႉလုၵ်ႈဢွၼ်ႇၼႆႉ ဢၼ်ၼၼ်ႉၵေႃႈ တုၵ်ႉၶ ပႅပ်ႇၵူၼ်းထဝ်ႈ။ ၸရႃႇတုၵ်ႉၶ ပေႃးဢႃႇယု 50-60 တႄႉၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ။ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ၵိၼ်ယၢပ်ႇ ၵဵဝ်ႉယၢပ်ႇ မီးႁူၵေႃႈႁူၼူၵ်ႇ မီးတႃၵေႃႈတႃမူဝ်း မီးၶဵဝ်ႈၵေႃႈၶဵဝ်ႈဝၢင်ႈ ၼင်ၵေႃႈႁဵဝ်ႇ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ ပႆၵေႃႈယၢပ်ႇ ၼႆႉၸရႃႇတုၵ်ႉၶ။ ၸွင်ႇႁဝ်းတေပွင်ႇၸႂ် ၸွင်ႇႁဝ်းတေႁူႉၼႆဝႃႈ ဢၼ်ၼႆႉၵႄႇပဵၼ်တုၵ်ႉၶ ၽြႃးပဵၼ်ၸဝ်ႈဝႃႈ။ ပေႃးႁဝ်းပွင်ႇၼႆ ႁဝ်းၶတ်းၸႂ် ႁဝ်းဢမ်ႇၵႄႇဢဝ်ဢႃႈ ႁဝ်းၶႂ်ႈၶႃတြႃးတိၵ်းတိၵ်းဢႃႈ ၵွပ်ႈပိူဝ်ႈႁဝ်းဢမ်ႇပႆႇပွင်ႇတႄႉ။ ၼႆႉႁွင်ႉၸရႃႇတုၵ်ႉၶ။ ၽယႃႇထိပိတုၵ်ႉၶ ႁၼ်ၵူၼ်းၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ်။ မိူၼ်ၼင်ႇႁဝ်းၵႂႃႇႁၼ်ၵူၼ်းၼႂ်းသေႇယုင်ႇၵေႃႈလီ ၵူၼ်းၸမ်ပီႈၸမ်ၼွင်ႉႁဝ်းၵေႃႈလီ ႁွင်ႉဢိူဝ်ႈဢိူဝ်ႈဢႃႈဢႃႈ ဢၼ်ၼႆႉတုၵ်ႉၶၼႃႇလူး။ ၼၼ်ႉၼႃႇ ၽယႃႇထိပိတုၵ်ႉၶ။ မရၼပိတုၵ်ႉၶ ၵူၼ်းတေတၢႆၼႆႉ မၼ်းဢမ်ႇၸႂ်ႈယႃႈ ၵဝ်တေတၢႆယဝ်ႉၼႆ ယုမ်ႉတၢႆ မၼ်းဢမ်ႇမီးလူး။ ႁွင်ႉပေႃးဢူၼ်မူတ်းဢႃႈ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇဢႃႈ ၵူၼ်းတေတၢႆၼႆႉ ဢၼ်ၼၼ်ႉဝႃႈ တုၵ်ႉၶမရၼ။ ၵူၺ်းၵႃႈ ႁဝ်းႁၼ်ၼႆႉ တႃႇတေၵိူတ်ႇသင်ႇဝေႇၵတြႃးၼႆႉ ၼမ်တႄႉတႄႉ ဢမ်ႇပူၼ်ႉ 3 ဝၼ်း ပဵၼ်ပီႈပဵၼ်ၼွင်ႉႁဝ်းၵေႃႈယဝ်ႉဢႃႈ။ ပေႃးပဵၼ်တီႈပိူၼ်ႈၶႅၼ်းၵႆဢႃႈ ဢမ်ႇတုမ်ႉတိူဝ်ႉသေဢိတ်းဢႃႈ။ ပေႃးပဵၼ်ၵူၼ်းၼႂ်းႁိူၼ်းႁဝ်းၵေႃႈ ၽူဝ်မေးၵၼ်သေတႃႉၵေႃႈ ဢမ်ႇပူၼ်ႉ 3 ဝၼ်း ႁႆႈၼၼ်ႉ ပေႃးတေႁႂ်ႈယူႇတႄႉ သမ်ႉၶၢမ်ႇမႃးၵေႃႈ ပေႃးယူႇၼမ်ၵေႃႈ သုၵ်ႉသၵ်ႉၼၼ်ႉၼႃႇ လူဝ်ႇလႆႈၼႅတ်ႈဢဝ်ၵႂႃႇသူင်ႇၵႂႃႇၽဝ်ပႅတ်ႈလႄႈ။ ပေႃးၽဝ်ပေႃးသူင်ႇပႅတ်ႈယဝ်ႉၼႆ သမ်ႉၵူဝ်ၽီယွၵ်ႇ ၵူဝ်ၽဵတ်ႇလွၵ်ႇ သမ်ႉပၢင်းသင်ႇၶႃႇမႃးဝၢၼ်းပီႈလဵၵ်ႉထႅင်ႈၵၼ်ၼၼ်ႉ မၼ်းႁၵ်ႉၵၼ်လႄႈလႄႈ မၼ်းၸင်းၵၼ်ၼၼ်ႉ ၵူဝ်ၶိုၼ်းၼၼ်ႉ ဢၼ်ၵဝ်ႁၵ်ႉၵေႃႈ သမ်ႉၸင်းၶိုၼ်းၼၼ်ႉ မၼ်းပဵၼ်ၸိူင်ႉၼၼ်ၼႃႇ လီၵူဝ်ၼႃႇ။ ဢၼ်ၼႆႉပဵၼ်တုၵ်ႉၶသဵတ်ႈၸႃႇ။ တႃႇႁဝ်းတေတုမ်ႉတိူဝ်ႉဝႃႈ ၵူဝ်ၼႃႇ ၵၢၼ်ၵိူတ်ႇထႅင်ႈၼၼ်ႉ၊ ၵူဝ်ၼႃႇ ၵၢၼ်တႃႇတေၵႄႇထႅင်ႈၼၼ်ႉ၊ ၵူဝ်ၼႃႇ တႃႇတေၸဵပ်းမႆႈၶႆႈၼၢဝ်ၼၼ်ႉ၊ ၵူဝ်ၼႃႇ တႃႇတေတၢႆထႅင်ႈၼၼ်ႉ။ ၼင်ႇႁိုဝ်လႄႈ ၵဝ်တေဢမ်ႇၵိူတ်ႇ တြႃးဢၼ်ဢမ်ႇၵိူတ်ႇ မၼ်းတိုၼ်းမီးၼႆႉ၊ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇတိုၼ်းမီးၼႆႉ၊ ပေႃးမီးၵႄႇ ဢၼ်ဢမ်ႇၵႄႇတိုၼ်းမီးၼႆႉ၊ ပေႃးမီးၸဵပ်း ဢၼ်ဢမ်ႇၸဵပ်းတိုၼ်းမီးၼႆႉ၊ ပေႃးမီးတၢႆ ဢၼ်ဢမ်ႇတၢႆတိုၼ်းမီးၼႆႉ။ ပဵၼ်ယၢင်ႇၼႃႇ ဢၼတ်ႉတ ဢမ်ႇၸႂ်ႈၵဝ်။ ပေႃးပဵၼ်ၵဝ် ယင်းတိုၵ်ႉတေတူဝ်ပဵၼ်တူဝ်ၵဝ်တိၵ်းတိၵ်း။ ပေႃးဢမ်ႇမီးၵဝ်ၵေႃႈ မၼ်းတေၵႂႃႇတီႈလႂ်ဢႃႈ။ ဢမတမႁႃၼိရပၢၼ်ႇၼႆႉ ဢၼ်ဢမ်ႇမီးၵဝ်ၼၼ်ႉ ဢမ်ႇမီးၵဝ်ဢၼ်ၼၼ်ႉ။ ဢၼ်ၼၼ်ႉၼႃႇ တီႈဢၼ်ႁဝ်းဝႃႈ မႃးၼင်ႈလပ်းတႃႁႃၼၼ်ႉ သဵတ်ႈၸႃႇၸဵပ်းၼၼ်ႉၼႃႇ ၸႂ်ႈဢမ်ႇၸႂ်ႈတူဝ်မႂ်းၼၼ်ႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ၸႂ်ႈဢမ်ႇၸႂ်ႈၼႆ မၼ်းဝႃႈၼၼ်။ တူၺ်းလႄႈၼႆႉ ၸဵပ်းၵႅၼ်းတူင်ႉတွတ်ႇၼဵတ်းသၢၼ်ႈၼၼ်ႉ မီးယူႇမိူဝ်ႈ ၸဵပ်းၵႅၼ်းတူင်ႉတွတ်ႇၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ပဵၼ်ထၢတ်ႈသီႇပိူင်ဢႃႈ။ ၼႆႉ ၵႂႃႇတိၵ်းတိၵ်းဢႃႈ။ ပေႃးၵႂႃႇၸူဝ်ႈ ယင်းပႆႇၵႂႃႇတိူဝ်ႉၵေႃႈ မၼ်းၵေႃႈတိုၼ်းႁဵတ်းၵၢၼ်ၶွင်မၼ်းယူႇတိၵ်းတိၵ်းၵၼ်ၼႃႇ။ ပေႃးထၢတ်ႈမၼ်းလူႉဢႃႈ ၽပ်ႉၼႆႉၵေႃႈ ၵႂႃႇတႄႇဢၼ်မႂ်ႇၶိုၼ်းတိၵ်းတိၵ်းဢႃႈ။ ဢၼ်ၼႆႉ မၼ်းပဵၼ်ၵၢၼ်ၶွင်မၼ်းၼႃႇ။ ၵူၺ်းၵႃႈ ႁဝ်းဢမ်ႇယွမ်းႁပ်ႉဢႃႈ ႁဝ်းပၢႆႈမၼ်းတိၵ်းတိၵ်းဢႃႈ။ တင်ႈတႄႇႁဝ်းႁူႉၵႂၢမ်းမႃး ပေႃးႁဝ်းၼင်ႈၵူၼ်ႈၼိုင်ႈၼိုင်ႈၵေႃႈ လုၵ်ႉပၼ်ၼႆ၊ ပေႃးယၢင်ႈၵႂႃႇယၢင်ႈမႃး ပေႃးၵူၼ်ႈၵေႃႈ ၼင်ႈပၼ်ၼႆ၊ ပေႃးၼွၼ်းၼွၼ်းၵႂႃႇ ၵၢင်ၶိုၼ်းမႃးၵေႃႈ ၽိုၼ်ႉပၼ် ၽိုၼ်ႉသၢႆႉၽိုၼ်ႉၶႂႃ၊ ပေႃးယၢၵ်ႇၶဝ်ႈၵေႃႈ လႅၼ်ႈၵႂႃႇၵိၼ်ၶဝ်ႈ၊ ပေႃးတွင်ႉၸဵပ်း လႅၼ်ႈၶဝ်ႈႁွင်ႈသူမ်ႈၼႆ။ ၼႆႉႁဝ်းပၢႆႈမၼ်းၼေႃႈ၊ ႁဝ်းဢမ်ႇႁူႉဢႃႈ။ ဢေႃႈ ပဵၼ်တုၵ်ႉၶၼေႃႈ။ တုၵ်ႉၶၼႆႉၵေႃႈ သမ်ႉဢမ်ႇႁူႉပိူင်ႇၽွင်းငမ်းလႆႈၼေႃႈ၊ ပဵၼ်ဢၼတ်ႉတ ႁဝ်းဢမ်ႇႁူႉဢႃႈ။ ပေႃးႁဝ်းဢမ်ႇႁူႉၵေႃႈ ႁဝ်းၵေႃႈပဵၼ်ၶႃႈမၼ်းယူႇတိၵ်းတိၵ်းၼၼ်ႉၼႃႇ၊ ၸွမ်းၵူၼ်ႈမၼ်းယူႇတိၵ်းတိၵ်းၼၼ်ႉၼႃႇ။ မၼ်းၵေႃႈၼိပ်ႉၸႃႇႁဝ်းယူႇတိၵ်းတိၵ်းၼၼ်ႉၼႃႇ။ ဢမ်ႇဝႃႈၽဝၸၢတ်ႈလႂ်ပၢၼ်လႂ်ၵေႃႈ ႁဝ်းၵေႃႈတေလႆႈယူႇၼႂ်းသူပ်းမၼ်းတိၵ်းတိၵ်းၼၼ်ႉၼႃႇ၊ လၼ်ႇၶဝ်ႈသူပ်းၽီၼၼ်ႉတိၵ်းတိၵ်းၼၼ်ႉၼႃႇ၊ ၽီဢတ်ႉတၼၼ်ႉၼႃႇ။ လၼ်ႇၶဝ်ႈတိၵ်းတိၵ်းဢႃႈ၊ မၼ်းပူၼ်ႉၼႆႉပွၵ်ႈ။ ၵူၼ်းႁဝ်းပေႃးမီးၵိူတ်ႇၵေႃႈမီးတၢႆ၊ မီးတၢႆၵေႃႈမီးၵိူတ်ႇၵူၺ်း။ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ႁဝ်းတေလႆႈပွင်ႇၸႂ်။ တုၵ်ႉၶသဵတ်ႈၸႃႇမီးတႄႉ ဢၼ်ၸဵပ်းၵႅၼ်းတူင်ႉတွတ်ႇၼဵတ်းသၢၼ်ႈၼၼ်ႉ။ သမုတယသဵတ်ႈၸႃႇ ဢၼ်ႁူႉၸၵ်းငဝ်ႈႁၢၵ်ႈမၼ်း၊ ဢၼ်တီႈၸဵပ်းၼႆႉ မၼ်းမီးႁူဝ် မီးၶႃ မီးမိုဝ်း မီးတိၼ်၊ မၼ်းမီးတီႈတူဝ်ႁူႉၼၼ်ႉၵူၺ်း။ ယွမ်းႁပ်ႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉ ဢမ်ႇၸႂ်ႈၵဝ်။ တုၵ်ႉၶၼၼ်ႉၵေႃႈ သမ်ႉဢမ်ႇမၼ်ႈၵိုမ်းထႅင်ႈ။ ၸုၼ်ႉတူဝ် ၸုၼ်ႉၸႂ် ယဝ်ႉၵေႃႈ ၸုၼ်ႉၸဵပ်းဢႃႈ။ ပေႃးၸုၼ်ႉလႆႈသၢမ်တူဝ်ၵေႃႈ လပ်းၶၼ်ႇထႃႇလႆႈ။ ပေႃးဢမ်ႇၸုၼ်ႉလႆႈသၢမ်တူဝ်ၼႆႉ ဢမ်ႇလပ်းလႆႈ။ ဢၼ်ၼႆႉ မၼ်းမႃးယႃႉမႃးၼိပ်ႉၸႃႇႁဝ်းၼၼ်ႉၼႆႉ မၼ်းမီးၵဝ်သီႇၵေႃႉ။ ၵဝ်သီႇၵေႃႉပဵၼ်ၽႂ်လႃႇ။ ၵဝ်ပဵၼ်ဢႃႈ၊ ၵဝ်ပဵၼ်ပေႃႈပိူၼ်ႈ၊ ၵဝ်ပဵၼ်မႄႈပိူၼ်ႈ၊ ၵဝ်ပဵၼ်ပီႈၼၢင်းပိူၼ်ႈ၊ ၵဝ်ပဵၼ်မေးပိူၼ်ႈ၊ ၵဝ်ပဵၼ်ၽူဝ်ပိူၼ်ႈ၊ ၵဝ်ပဵၼ်ၵူၼ်းလူင်ပိူၼ်ႈ။ ဢၼ်ၼႆႉပဵၼ်ၵဝ်မူတ်းမူတ်းဢႃႈ၊ ၵဝ်ပဵၼ်မူတ်းမူတ်းဢႃႈ။ ၵေႃႈၼႆ ပဵၼ်ၵဝ်ၼႆႉ ပဵၼ်ၵဝ်ႁဵတ်းဝႆႉၼႆႉ။ ဝၢၼ်ႈၼႆႉၵေႃႈ ပဵၼ်ၵဝ်တႄႇဝႆႉသၢင်ႈဝႆႉ၊ ဝတ်ႉၼႆႉၵေႃႈ ပဵၼ်ၵဝ်တႄႇဝႆႉသၢင်ႈဝႆႉ၊ ဝၢၼ်ႈႁိူၼ်းၼႆႉၵေႃႈ ပဵၼ်ၵဝ်တႄႇဝႆႉသၢင်ႈဝႆႉ၊ မိူင်းၼႆႉၵေႃႈ ပဵၼ်ၵဝ်တႄႇဝႆႉသၢင်ႈဝႆႉ။ ၵွပ်ႈပိူဝ်ႈပဵၼ်ၵဝ်ဢႃႈ။ ၼႃးၵဝ် ႁႆႈၵဝ် သူၼ်ၵဝ် ၸိူဝ်းၼႆႉ ပဵၼ်ၵဝ်ဢႃႈ။ ဢၼ်ၼႆႉ ၸႂ်ႁဝ်းၽုင်ႉပိဝ်ၼၼ်ႉ။ ၵမ်းၼႆႉ ၵဝ်မီးဢႃႈ၊ ၵဝ်မီးပီႈ ၵဝ်မီးၼွင်ႉ ၵဝ်မီးၸိူဝ်ႉ ၵဝ်မီးၶိူဝ်း ၵဝ်မီးဢိူင်ႇ မီးဝၢၼ်ႈ မီးမိူင်း ၵဝ်မီးလူၵ်ႈ ၵဝ်မီးလိူၼ် မီးလၢဝ် ပိူၼ်ႈၼႃႇ ပိူၼ်ႈႁိမ်ၵၼ်ၼႆ ထိုင်လိူၼ်ထိုင်လၢဝ်မႃးလႄႈ။ ငၢႆႈငၢႆႈ ပိူၼ်ႈႁိမ်ၵၼ်ၼႃႇ။ တၢၼ်ႇၼၼ်ႉၼႃႇ ဢတ်ႉတၼႆႉ။ ၵူၺ်းၵႃႈ မိူဝ်ႈႁဝ်းပႆႇႁၼ်ၸဵပ်း ႁၼ်တုၵ်ႉၶၼႆႉ ၵႂႃႇတိၵ်းတိၵ်းဢႃႈ သၢမ်ၵဝ်ၼႆႉ။ ၵမ်းၼႆႉ ပေႃးဝႃႈမၼ်းၸဵပ်း ပေႃးတုၵ်ႉၶမႃးၼမ်ၼမ်ဢဝ်ၼႆၵေႃႈ မီးၵဝ်ဢႃႈ ၵမ်းၼႆႉ၊ မီးႁူဝ်ၵဝ်ဢႃႈ၊ မီးမိုဝ်းၵဝ်ဢႃႈ၊ မီးၶႃၵဝ်ဢႃႈ၊ မီးတူဝ်ၵဝ်ဢႃႈ၊ မီးၸႂ်ၵဝ်ဢႃႈ။ တေလႆႈဢဝ်ၵဝ်ဢွၵ်ႇဢႃႈ၊ မီးၵဝ်ဢႃႈ၊ တူဝ်ၵဝ်ဢမ်ႇမီး။ ပေႃးမၼ်းမီးတႄႉၼႆ ဢဝ်ၺၢၼ်ႇႁဝ်းဝူၼ်ႉတူၺ်းလီလီဢႃႈ။ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ပိၺ်ႇၺႃႇထိၵလူး၊ ပဵၼ်ၺၢၼ်ႇၼမ်းၼႃႈလူး။ တေလႆႈဢဝ်ပၺ်ႇၺႃႇဝူၼ်ႉၼႃႇ ၸႂ်ႈႁႃႉ ဢမ်ႇၸႂ်ႈၼႆ။ သင်ဝႃႈမၼ်းပဵၼ်ႁူဝ်ၵဝ်တႄႉ ယႃႇပေႁႂ်ႈမၼ်းႁၢင်ႈလီသေႇသေႇ ၽူဝ်ႁူဝ်ၼႆႉ ယႃႇပေႁႂ်ႈမၼ်းႁွၵ်ႇဢႃႈ။ သင်ဝႃႈမၼ်းပဵၼ်တႃၵဝ်တႄႉ ႁႂ်ႈမၼ်းသႂ်ယူႇသေႇသေႇ၊ သင်ဝႃႈမၼ်းပဵၼ်ႁူၵဝ်တႄႉ ယႃႇပေႁႂ်ႈမၼ်းၼူၵ်ႇဢႃႈ။ သင်ဝႃႈမၼ်းပဵၼ်ၼိူဝ်ႉၼင်ၵဝ်တႄႉ ႁႂ်ႈမၼ်းၼုမ်ႇသေႇသေႇ ယႃႇပေႁႂ်ႈမၼ်းႁဵဝ်ႇဢႃႈ။ ႁႂ်ႈမၼ်းယူႇ ယႃႇပေၵႂႃႇလုမ်းလႃးမၼ်း။ ႁဝ်းပဵၼ်ၶႃႈမၼ်းၵူႈဝၼ်းၼၼ်ႉၼႆႉ ႁူဝ်ၼၼ်ႉ 3 ဝၼ်း 4 ဝၼ်း ယႃႇပေသုၵ်ႈတူၺ်းဢႃႈ ပဵၼ်ၶီႈတဵမ်ႁူဝ်။ တိုၼ်ႇၸဝ်ႉမႃး ယႃႇပေသုၵ်ႈၼႃႈတူၺ်းဢႃႈ ၶီႈတႃတဵမ်တႃဢႃႈ။ မီးဢၼ်လႂ်လႃႇ တီႈပဵၼ်ၶွင်ႁဝ်းတႄႉ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆ ႁႂ်ႈမၼ်းဢုပ်ႉပိူင်ႇလႆႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ဢၼ်ၼႆႉ ႁဝ်းဝႃႈတႃၼိူဝ်ႉၵူၺ်း တႃၼိူဝ်ႉတူၺ်းၵူၺ်း ၸႂ်ႈႁႃႉ ဢမ်ႇၸႂ်ႈ မၢၼ်ႇႁႃႉ ဢမ်ႇမၢၼ်ႇ။ တီႈၽြႃးပဵၼ်ၸဝ်ႈဝႃႈ မၼ်းဢမ်ႇၸႂ်ႈတူဝ်ၵဝ် ၸုၼ်ႉတူဝ် ပေႃးၼင်ၼႆၵေႃႈ ဢမ်ႇၸႂ်ႈ ၶႂ်ႈၶၢတ်ႇႁူဝ် ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ မိုဝ်းၶႂ်ႈပုတ်း ပွႆႇမၼ်းပုတ်း မၼ်းပုတ်း မၼ်းပဵၼ်လႆႈ။ ၼင်ႈတြႃး ႁူဝ်ပုတ်းႁူဝ်ၶၢတ်ႇၼႆႉ ဢမ်ႇမီး မၼ်းပဵၼ်လႆႈ ၼေႃႈ။ မၼ်းပဵၼ်ၶွင်ပိင်းၺၢပ်ႈဝႆႉလူး၊ မၼ်းဢမ်ႇၸႂ်ႈႁူဝ်ၵဝ် မိုဝ်းၵဝ် ၶႃၵဝ်ၼၼ်ႉၼႃႇ။ ဢၼ်ၼႆႉ ဢဝ်ၺၢၼ်ႇၶဝ်ႈၵႂႃႇ ဝူၼ်ႉၸွမ်း ၸုၼ်ႉတူဝ် ၸုၼ်ႉၸႂ် ၸႂ်ၼၼ်ႉၵေႃႈဢမ်ႇမီး၊ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၸႂ်ႁဝ်းတႄႉ။ ပေႃးၸုၼ်ႉၸႂ်ႁဝ်းသမ်ႉ ဢၼ်ၸုၼ်ႉယၢပ်ႇလိူဝ်ပိူၼ်ႈၼႆႉ ၸဵပ်းဢႃႈ။ ဢၼ်ၼႆႉ ၸုၼ်ႉယၢပ်ႇလိူဝ်ပိူၼ်ႈၼႃႇ။ မၼ်းဢမ်ႇၸႂ်ႈၸဵပ်းၵေႃႈ ၼႆႉၵေႃႈ သမ်ႉၸဵပ်းယူႇတိၵ်းတိၵ်းဢႃႈ။ ၸဵပ်းၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ၸႂ်ႁဝ်းယုမ်ႇ ၸႂ်ႁဝ်းလပ်ႉလွင်ႈဢႃႈ မၼ်းဢမ်ႇမၼ်ႈၵိုမ်း။ ၸဵပ်းၼၼ်ႉ ပေႃးမၼ်းသုတ်းၵႂႃႇၵေႃႈ ႁၢႆယူႇ။ ၸဵပ်းၼၼ်ႉၵေႃႈ တုၵ်ႉၶၼၼ်ႉၵေႃႈ ပေႃးသုတ်းၵႂႃႇၵေႃႈ ႁၢႆယူႇ။ တီႈဢၼ်ႁဝ်းယုမ်ႇယမ်ၼႆႉ မၢင်ပွၵ်ႈၵေႃႈ ႁဝ်းၵေႃႈဝႃႈ မၼ်းဢမ်ႇၸႂ်ႈတူဝ်ၵဝ်ၵေႃႈ ၸႂ်ႈယူႇ၊ မၼ်းဢမ်ႇၸႂ်ႈတူဝ်ၵဝ်ၵေႃႈ မၼ်းၵိူင်းယူႇတိၵ်းတိၵ်း၊ မၼ်းထဝ်ႈမၼ်းၵႄႇၵေႃႈ ၶႂ်ႈၸႂ်ႈယူႇ။ ၸႂ်ၵဝ်ၵေႃႈ မၼ်းမၢင်ပွၵ်ႈၵေႃႈ မၼ်းဢမ်ႇမိူၼ်ၸႂ်ၵဝ်လႆႈၵေႃႈ ၸႂ်ႈယူႇ။ ၵူၺ်းၵႃႈ တုၵ်ႉၶၼႆႉ မၼ်းပဵၼ်ၵဝ်ဢႃႈ ၵေႃႈမၼ်းႁၢႆပေႃး မၼ်းၸဵပ်းယူႇတိၵ်းတိၵ်း။ သုၶၼႆႉ ၵဝ်ၶႂ်ႈလႆႈၼႃႇ ႁဝ်းယုမ်ႇၸိူင်ႉၼၼ်ၼႃႇ။ ဢၼ်ၼႆႉ မၼ်းႁဵတ်းယၢပ်ႇၼၼ်ႉၼႃႇ။ ယူႇလၢႆၵူၼ်း ပုတ်ႉထသႃႇသၼႃႇၼႆႉ တေလႆႈမီးသွင်ၶေႃႈ ႁၼ်တုၵ်ႉၶ ႁူႉဝႃႈ တုၵ်ႉၶပဵၼ်ဢၼတ်ႉတ မီးသွင်ၶေႃႈၼႆႉ။ ဢၼ်ႁၼ်ၼႆႉ ပဵၼ်သမ်ႇမႃႇတိတ်ႉထိဢႃႈ ႁၼ်တုၵ်ႉၶ ယဝ်ႉၵေႃႈ ဝူၼ်ႉတုၵ်ႉၶပဵၼ်ဢၼတ်ႉတ ပဵၼ်သမ်ႇမႃႇသင်ႇၵပ်ႉပ။ ဢၼ်ၼႆႉ သႃႇသၼႃႇၼႆႉ ပဵၼ်သွင်ၶေႃႈၼႆႉ တႃႇတေလႆႈထွမ်ႇၵေႃႈ ယၢပ်ႇၼႃႇ။ တြႃးသၸ်ႉၸႃႇၼႆႉ ငၢႆႈငၢႆႈ။ ဢၼ်ပဵၼ်ယၢပ်ႇၼႃႇ မီးႁႃႈပိူင်။ ၼိုင်ႈ ၵိူတ်ႇပဵၼ်ၵူၼ်းၵေႃႈယၢပ်ႇ။ သွင် ၵိူတ်ႇပဵၼ်ၵူၼ်းယဝ်ႉ တႃႇတေမႃးပဵၼ်ၵူၼ်းပုတ်ႉထသႃႇသၼႃႇၵေႃႈယၢပ်ႇ။ သၢမ် မႃးပဵၼ်ၵူၼ်းပုတ်ႉထသႃႇသၼႃႇ သမ်ႉတေလႆႈမႃးထွမ်ႇၺႃးသၸ်ႉၸႃႇတြႃးၵေႃႈယၢပ်ႇ။ သီႇ ထွမ်ႇၺႃးသၸ်ႉၸႃႇတြႃး တႃႇတေလႆႈမႃးယုမ်ႇယမ်သတ်ႉထႃႇၵေႃႈယၢပ်ႇ။ ယုမ်ႇယမ်သတ်ႉထႃႇ သမ်ႉတေလႆႈမႃးၵျၢင်ႉတိုဝ်းၵမ်ၼၼ်ႉၵေႃႈယၢပ်ႇ။ မီးႁႃႈပိူင်။ ပေႃးႁဝ်းပူၼ်ႉႁႃႈယၢပ်ႇၼၼ်ႉၵေႃႈၵႂႃႇ ၽြႃးပဵၼ်ၸဝ်ႈၵႂႃႇတၢင်းလႂ်ၵေႃႈ ၵႂႃႇၸွမ်းၽြႃးပဵၼ်ၸဝ်ႈ။ ႁဝ်းဢမ်ႇသုမ်းၸၢတ်ႈဢႃႈ၊ ႁဝ်းဢမ်ႇသုမ်းၸၢတ်ႈၵူၼ်းဢႃႈ။ ဢၼ်ၼႆႉ ၵဝ်တူဝ်ၼႆႉ လီၵူဝ်ၼႃႇ။ တႃႇဢၼ်တေပေႉၵဝ်လႆႈၼႆႉ ၸဵပ်းလႆႈ ပေႉလႆႈ။ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈၼႆႉ မိူၼ်ႁဝ်း ပေႃးၶဝ်ယၢမ်ႈႁုင်ၶဝ်ႈမိူဝ်ႈ ၸၢႆးၶဝ်ယၢမ်ႈႁုင်ၶဝ်ႈၼေႃႈ။ တူၺ်းလေႃႇ သူၼ်းၾႆးလုၵ်ႉလုၵ်ႉၼၼ်ႉၼႃႇ။ သႂ်ႇ ဝီႇပတ်ႉၼႃႇ မၼ်းတေႁႅင်းၼၼ်ႉၼႃႇၼေႃႈ။ ဝီႇထၢတ်ႈလူမ်းၼႆႉ မၼ်းမိူၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼၼ်ႉၼႃႇ ႁႅင်းၵိုဝ်းလီၶႃႈၼၼ်ႉ။ ၾႆးၵေႃႈ ႁွၼ်ႉႁွၼ်ႉ မႆႈမႆႈ လိူတ်ႇလိူတ်ႇၼၼ်ႉၼႃႇ။ ပေႃးတၢၼ်ႇၼၼ်ႉ ၶဝ်ႈၸင်ႇတေသုၵ်းလူး။ ပေႃးၶဝ်ႈသုၵ်းၵေႃႈ ၼမ်ႉႁႅင်ႈ လႆႈၵိၼ်ၶဝ်ႈသုၵ်းၵေႃႈ မိူၼ်ႁဝ်းၼင်ႈတြႃးၵေႃႈ မိူၼ်ၵၼ်ၼႃႇ။ ၼႂ်းၶၢဝ်းတၢင်း 2 ၼႃႇရီႇ 3 ၼႃႇရီႇ ၵဝ်ဢမ်ႇႁဵတ်းဢၼ်ၽိုၼ်ႉၼိုင် ၶႂ်ႈပဵၼ်သင်ပဵၼ် ၶႂ်ႈတၢႆ ပွႆႇမၼ်းတၢႆ။ ပေႃးမၼ်းတၢႆ မၼ်းတၢႆတင်ႈတႄႇၵိူတ်ႇယဝ်ႉဢႃႈ၊ တင်ႈတႄႇယူႇၼႂ်းတွင်ႉ မၼ်းတၢႆတႄႉ။ ႁဝ်းသမ်ႉၵူဝ်ၽိူဝ်ႉႁဝ်းၶိုၼ်းၼႆ ၼင်ႇၵဝ်ႇ။ ၵဝ်ၵူဝ်တူဝ်ၵဝ် ၵဝ်ၵူဝ်ၸႂ်ၵဝ် ၵဝ်သမ်ႉၵူဝ်ၽိူဝ်ႉၵဝ်ၼႆ ၼင်ႇၵဝ်ႇ။ မၼ်းတၢႆတႄႉၼႃႇ။ ပေႃးမီးတၢင်းယဵၼ်ဢူတ်းၵၼ်ႈလႆႈၵေႃႈ ႁဝ်းတေလႆႈၵိၼ်ၶဝ်ႈသုၵ်းဢႃႈ။ မၼ်းတေလႆႈႁတ်းၵႄႈ။ မၼ်းယၢပ်ႇ မၼ်းငၢႆႈ မီးသွင်ၶေႃႈ။ မၼ်းယၢပ်ႇ ပေႃးႁဝ်းႁဵတ်းမၢၼ်ႇမၢၼ်ႇ မိူၼ်ႁဝ်းၵိၼ်ၶဝ်ႈ ႁဵတ်းသေႇသေႇ ႁဵတ်းမၢၼ်ႇမၢၼ်ႇ ယႃႇပေမႅတ်ႈၵေႃႈ ယႃႇပေႁႂ်ႈသုမ်းတိုၼ်း။ ႁဝ်းႁဵတ်းဢၼ်ၼၼ်ႉ ထိုင်လႆႈၼႆ ဢထိထၢၼ်ႇၼႆႉ ဢယေးယႂ်ႇ။ ႁဝ်းတေဢဝ်ၵႃႈႁိုဝ်ၼႆၵေႃႈ ႁဵတ်းမၢၼ်ႇမၢၼ်ႇ။ ပေႃးႁဝ်းတူဝ်းလႆႈၵေႃႈ ၶႅၼ်းလီ၊ ပေႃးႁဝ်းဢမ်ႇတူဝ်းလႆႈၼႆၵေႃႈ ပွင်ႇဝႃႈႁဝ်းသုမ်း။ ၵူၺ်းၵႃႈ ႁဝ်းဢမ်ႇတူဝ်းလႆႈ ႁဝ်းသမ်ႉႁဵတ်းမၢၼ်ႇမၢၼ်ႇယူႇ ပွင်ႇဝႃႈႁဝ်းဢမ်ႇသုမ်း။ ဢၼ်ၼႆႉ ႁဵတ်းၵႂႃႇႁိုင်ႁိုင် ပဵၼ်ၼမ်ပဵၼ်ၼမ်ၵႂႃႇတိၵ်းတိၵ်းၼႆၵေႃႈ မၼ်းထိုင်ၶိင်ႇၶၢဝ်းယၢမ်းမၼ်းမႃးၼႆၵေႃႈ မေႃႈမၼ်းလီယူႇ ၵွႆးၵွႆးယွတ်ႇ ပွၵ်ႈမိၵ်ႈ ပွၵ်ႈမိၵ်ႈၵေႃႈ တဵမ်မူတ်းဢႃႈ။ ပေႃးမၼ်းတဵမ်မႃးၵေႃႈ ၵႂႃႇၵမ်းလဵဝ် ၵမ်းလဵဝ် ၼိပ်ႉပၢၼ်ႇမၼ်းဝႆးၼႃႇ။ မၼ်းဢမ်ႇၸႂ်ႈဝႃႈ တၢႆယဝ်ႉၵေႃႈ လႆႈၼိပ်ႉပၢၼ်ႇ ဢမ်ႇၸႂ်ႈ။ မၼ်းတေလႆႈႁၼ်ၵမ်းလဵဝ်ဢႃႈ။ ပေႃးဝႃႈႁဵတ်းတႄႉ မၼ်းငၢႆႈၼင်ႇၵဝ်ႇ ပေႃးဢမ်ႇႁဵတ်းတႄႉတႄႉ ႁဵတ်းၽွင်ႈ ဢမ်ႇႁဵတ်းၽွင်ႈ ႁဵတ်းၽွင်ႈ ဢမ်ႇႁဵတ်းၽွင်ႈၼႆ မၼ်းငၢႆႈ။ တေလႆႈႁဵတ်းတႄႉတႄႉ။ ပေႃးႁဵတ်းတႄႉၵေႃႈ မၼ်းယၢပ်ႇ။ ဢၼ်တီႈဝႃႈ ၶဝ်ႈယဝ်ႉ ဢွၵ်ႇယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉ ပဵၼ်ယဝ်ႉ လူႉယဝ်ႉ ပဵၼ်ယဝ်ႉ လူႉၼႃႇ ၵႂႃႇတူၺ်းမႃး လွင်ႈမႃးလၢႆ ဢမ်ႇလႆႈ။ တေလႆႈမီးၺၢၼ်ႇဝူၼ်ႉၸွမ်းဢႃႈ၊ တေလႆႈမီးႁၼ်ႁူႉတိၵ်းတိၵ်းဢႃႈ။ မိူၼ်ၼင်ႇ ၶဝ်ႈယဝ်ႉ ဢွၵ်ႇယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉ ဢမ်ႇႁၼ်ဝႃႈ မၼ်းပဵၼ်တုၵ်ႉၶသဵတ်ႈၸႃႇ၊ ဢမ်ႇႁူႉဝႃႈ တုၵ်ႉၶၼၼ်ႉ ပဵၼ်ဢၼတ်ႉတ။ မၼ်းၵေႃႈ မိူၼ်ၼင်ႇ မႅဝ်းတီႈၼွၼ်းထူၺ်ႈၸႂ်ယဝ်ႉၼႃႇၼႆႉ၊ မႅဝ်းၵေႃႈ မီးယူႇ လူမ်းထူၺ်ႈၸႂ် သိုတ်ႉသတ်ႉ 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 သိုတ်ႉသတ်ႉယူႇ။ ႁဝ်းၵႂႃႇတူၺ်း လွၵ်းလွၵ်းလၢႆလၢႆ မၼ်းၵေႃႈၶဝ်ႈ မၼ်းၵေႃႈဢွၵ်ႇ၊ တူၺ်း ဢမ်ႇတူၺ်းၵေႃႈ မၼ်းတိုၼ်းၶဝ်ႈဢွၵ်ႇယဝ်ႉဢႃႈ။ ႁဵတ်းသင်လႄႈ မၼ်းပဵၼ်တုၵ်ႉၶလႃႇ၊ ၶဝ်ႈဢၼ်လဵဝ် ယႃႇပေႁႂ်ႈဢွၵ်ႇတူၺ်းဢႃႈ၊ တွင်းၸၢၼ်းတူၺ်းဢႃႈ။ ထူၺ်ႈၸႂ်ၶဝ်ႈဢၼ်လဵဝ်ၵေႃႈ ယႃႇပေဢွၵ်ႇဢႃႈ။ ပေႃးထူၺ်ႈၸႂ်ဢွၵ်ႇ ယႃႇပေၶဝ်ႈဢႃႈ၊ တွင်းႁဵတ်းၸၢမ်းတူၺ်းဢႃႈ။ ပေႃးၶဝ်ႈဢမ်ႇဢွၵ်ႇၵေႃႈ ဢႃႈ သူပ်းၵူင်ၵေႃႈတၢႆဢႃႈ။ ဢၼ်ၼၼ်ႉ မၼ်းပဵၼ်ၵၢၼ်ၶွင်မၼ်းဢႃႈ။ ႁဝ်းတေလႆႈႁၼ်ဝႃႈ ဢၼ်ၶဝ်ႈဢွၵ်ႇ ဢွၵ်ႇၶဝ်ႈၼႆႉ ဢမ်ႇဢုပ်ႉပိူင်ႇလႆႈ၊ မၼ်းပဵၼ်တုၵ်ႉၶ။ တုၵ်ႉၶၼႆႉ ဢမ်ႇဝႃႈလႆႈ ပဵၼ်ဢၼတ်ႉတၼႆႉ တွင်းဝႆႉလီလီ။ ပွင်းယဝ်ႉ ဝႅပ်ႇယဝ်ႉ ပွင်းယဝ်ႉ ဝႅပ်ႇယဝ်ႉ ပွင်းယဝ်ႉ ဝႅပ်ႇယဝ်ႉ ဢမ်ႇႁၼ်ဝႃႈ မၼ်းပဵၼ်တုၵ်ႉၶသဵတ်ႈၸႃႇ၊ ဢမ်ႇႁူႉဝႃႈ တုၵ်ႉၶၼၼ်ႉ ပဵၼ်ဢၼတ်ႉတ။ မၼ်းၵေႃႈ မိူၼ်ၼင်ႇမႃ တီႈၼွၼ်းထူၺ်ႈၸႂ်ယဝ်ႉၼႃႇ။ မႃၵေႃႈမီးယူႇ လူမ်းထူၺ်ႈၸႂ် ပွင်းဝႅပ်ႇ ပွင်းဝႅပ်ႇ ပွင်းဝႅပ်ႇယူႇ။ ၵိၼ်ယဝ်ႉ ၵဵဝ်ႉယဝ်ႉ ၵိၼ်ယဝ်ႉ ၵဵဝ်ႉယဝ်ႉ ဢမ်ႇႁၼ်ဝႃႈ မၼ်းပဵၼ်တုၵ်ႉၶသဵတ်ႈၸႃႇ၊ ဢမ်ႇႁူႉဝႃႈ တုၵ်ႉၶၼၼ်ႉ မၼ်းပဵၼ်ဢၼတ်ႉတ။ မၼ်းၵေႃႈ မိူၼ်ၼင်ႇဝူဝ်းၵႂၢႆး တီႈၵဵဝ်ႉၵိၼ်ယိူဝ်ႈၵိၼ်ယႃႈၼႂ်းပႃႇ။ ဝူဝ်းၵႂၢႆးၵဵဝ်ႉၼမ်လႄႈ ႁဝ်းထၢင်ႇၼၼ်ႉၼၼ်ႉ ႁဝ်းၼႆႉၵဵဝ်ႉ ပေႃးဢိမ်ႇမၼ်းၵေႃႈယဝ်ႉ၊ ဝူဝ်းၵႂၢႆးၼႆႉ မၼ်းၸႂ်ႈၵဵဝ်ႉ ၵဵဝ်ႉ ၵဵဝ်ႉ ၵဵဝ်ႉၼႆႉ ပဵၼ်ဢၼ်ႁူဝ်ၼႃႇရီ 2 ၼႃႇရီမၼ်းၼႃႇ။ ပေႃးၵဵဝ်ႉ ၵဵဝ်ႉ ၵိၼ် ၵိၼ်ယဝ်ႉ ၶီႈ၊ ပေႃးၶီႈယဝ်ႉ သမ်ႉၵႂႃႇၵိၼ်ၼႃႇ၊ ၵဵဝ်ႉ ၵဵဝ်ႉ တင်းဝၼ်းတင်းၶိုၼ်းၼၼ်ႉၼႃႇ ဝူဝ်းၵႂၢႆး။ ပေႃးႁဝ်းဢမ်ႇႁူႉတုၵ်ႉၶၵေႃႈ ႁဝ်းၵေႃႈ မၢတ်ႈမၢႆတြႃး ၵဵဝ်ႉ ၵဵဝ်ႉ ၵိၼ် ၵိၼ်ယူႇၵေႃႈ ပဵၼ်ဝူဝ်းပဵၼ်ၵႂၢႆးၼင်ႇၵဝ်ႇ။ ယၢင်ႈယဝ်ႉ ပႆယဝ်ႉ ယၢင်ႈယဝ်ႉ ပႆယဝ်ႉ ယၢင်ႈယဝ်ႉ ပႆယဝ်ႉၼႆႉ ဢမ်ႇႁၼ်ဝႃႈ မၼ်းပဵၼ်တုၵ်ႉၶသဵတ်ႈၸႃႇ၊ ဢမ်ႇႁူႉဝႃႈ တုၵ်ႉၶၼၼ်ႉ မၼ်းပဵၼ်ဢၼတ်ႉတ။ မၼ်းၵေႃႈ မိူၼ်ၼင်ႇဝူဝ်းၵႂၢႆး တီႈယၢင်ႈၸွမ်းထိူၼ်ႇၸွမ်းပႃႇ၊ မၼ်းၵေႃႈ ယၢင်ႈၵႂႃႇတင်းဝၼ်းၼၼ်ႉၼၼ်ႉ ဝူဝ်းၵႂၢႆးၼၼ်ႉ ယၢင်ႈၵႂႃႇ ယၢင်ႈမႃး ယၢင်ႈၵႂႃႇ ယၢင်ႈမႃးဝႃႈ။ မၼ်းတေလႆႈႁၼ်ႁူႉတိၵ်းတိၵ်း။ ႁဝ်းယူႇႁေႃယူႇႁိူၼ်း ႁဝ်းၵေႃႈႁဵတ်းလႆႈ။ ထိုင်ၶိင်ႇတိုၼ်ႇၸဝ်ႉမႃး တေလႆႈသုၵ်ႈၼႃႈသီၶဵဝ်ႈ တေလႆႈၵိၼ်ၶဝ်ႈၵိၼ်သင် ၵိၼ်မၼ်းၵေႃႈဢမ်ႇလႆႈ။ ဢေႃႈ ပဵၼ်တုၵ်ႉၶ။ ႁၼ်ဝႃႈမၼ်းပဵၼ်တုၵ်ႉၶ ႁူႉဝႃႈတုၵ်ႉၶၼႆႉ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၵႃႈၵႃႈတေလႆႈႁဵတ်း ယူႇၼႂ်းၽဝလႂ် ၸၢတ်ႈလႂ်ပၢၼ်လႂ်သေဢမ်ႇဝႃႈ ယူႇၼႂ်းၽဝ လူဝ်ႇႁဵတ်း လူဝ်ႇႁႃ လူဝ်ႇလဵင်ႉၵေႃႈ ဢေႃႈ ၵၢၼ်ႁႃသႂ်ႇတွင်ႉသႂ်ႇသႆႈၼႆႉၵေႃႈ ထိုင်ၶိင်ႇၶၢဝ်းယၢမ်းၵေႃႈ လူဝ်ႇလုၵ်ႉ လူဝ်ႇၼႅတ်ႈ လုၵ်ႉၸဝ်ႉ လူဝ်ႇၵႂႃႇ ဢမ်ႇႁဵတ်းၵေႃႈဢမ်ႇလႆႈၼေႃႈ ပဵၼ်တုၵ်ႉၶ။ ႁၼ်ဝႃႈမၼ်းပဵၼ်တုၵ်ႉၶ ႁူႉဝႃႈ ဢေႃႈ ၵေႃႈသမ်ႉဢုပ်ႉပိူင်ႇလႆႈၼင်ႇၵဝ်ႇ ၶွင်ႁဝ်းလႆႈႁဵတ်းဝႆႉ ဢမ်ႇဝႃႈလႆႈတႄႉၼေႃႈ။ ဝူၼ်ႉပဵၼ်ဢၼတ်ႉတၵႃႈ ၵမ်းလဵဝ်ၵေႃႈလႆႈ။ ၵိၼ်ၼႆႉ ပေႃးၶႂ်ႈယၢၵ်ႇၶႂ်ႈၵိၼ်မႃးၼႆႉ ၵိၼ်ၵေႃႈဢမ်ႇလႆႈ ႁၼ်ဝႃႈမၼ်းပဵၼ်တုၵ်ႉၶ ႁူႉဝႃႈတုၵ်ႉၶၼၼ်ႉ ဝႃႈဢမ်ႇလႆႈ ပဵၼ်ဢၼတ်ႉတ။ ၵေႃႈၼႆ ပေႃးၵိၼ်ၼမ်ယဝ်ႉ တွင်ႉၸဵပ်း ၶႂ်ႈၶီႈၶႂ်ႈယဵဝ်ႈ လႅၼ်ႈၵႂႃႇၶီႈၵႂႃႇယဵဝ်ႈၵေႃႈ ႁၼ်ဝႃႈမၼ်းပဵၼ်တုၵ်ႉၶ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ဢမ်ႇၸႂ်ႈဝႃႈ တြႃးၼႆႉ တူၺ်းလႆႈၵူႈတီႈ တေလႆႈမီးႁၼ်ႁူႉတိၵ်းတိၵ်းၵႄႈ ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတ ၸင်ႇတေဝႃႈ ဢၼ်ၼႆႉပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၼႆႉ ၸုပ်ႈပၢၼ်ႁဝ်းမိူဝ်ႈလဵဝ်ၼႆႉ ပဵၼ်ၵမ်းလိုၼ်းသုတ်းဢႃႈ။ ၽြႃးပဵၼ်ၸဝ်ႈ တင်းသဵင်ႈမီးသၢမ်သူႇဢႃႈ။ ဢၼ်ၼႆႉ ႁဝ်းမႃးၺႃးသူႇတီႈသၢမ်ဢႃႈ။ ၽြႃးၵေႃးတမႁဝ်းၼႆႉ ၽြႃးသူႇတီႈၼိုင်ႈၼၼ်ႉၼႆႉ ႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ ၵိလေႇၸဝ်ႈၸၢႆးသိတ်ႉထထၼႆႉ လပ်းပႅတ်ႈၵမ်းလဵဝ်ဢႃႈ၊ ၶိုၼ်ႈမႃးပဵၼ်သမ်ႇမႃႇသမ်ႇပုတ်ႉထ ၼႆႉႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇၼႃႇ။ ၶၼ်ႇထႃႇယင်းယူႇ၊ ၵူၺ်းၵႃႈ ပေႃးဝၢင်းၼႆၵေႃႈ ရုပ်ႈ ၸႂ် ၸေႇတသိၵ်ႈ ရုပ်ႈၼႆႉ ယဵၼ်ၵေႃႈ ယဵၼ်ဝႆႉ၊ ႁၼ်ယူႇ ႁူႉယူႇ ယဵၼ်ယူႇ ၼိမ်ယူႇ ၸိူင်ႉၼႆ။ ၼႆႉႁွင်ႉဝႃႈ ၽြႃးသမႃႇပၢတ်ႈၼၼ်ႉၼႃႇ။ ပေႃးၽြႃးပဵၼ်ၸဝ်ႈဝၢင်းယဝ်ႉ ပေႃးၽၵ်ႉၽွၼ်ႇယဝ်ႉၵေႃႈ မႃးယူႇတီႈၼိပ်ႉပၢၼ်ႇဢၼ်လဵဝ်၊ ဝၢင်းရုပ်ႈ ဝၢင်းၸႂ် ဝၢင်းၸေႇတသိၵ်ႈပႅတ်ႈဢႃႈ၊ မႃးယူႇတီႈၼိပ်ႉပၢၼ်ႇဢၼ်လဵဝ်။ ၼႆႉႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ၼႆႉယူႇၼႂ်းၶၢဝ်းတၢင်း 45 ပီ လုမ်းလုမ်းဢႃႈ။ ဢၼ်ၼၼ်ႉ ႁဝ်းၵေႃႈဢမ်ႇလႆႈထူပ်း ႁဝ်းၵႂႃႇပဵၼ်သင်ၵေႃႈဢမ်ႇႁူႉ၊ တိုၵ်ႉယူႇၼႃႈလၢႆးယူႇ။ ၶဝ်ဝႃႈတႄႉ မိူဝ်ႈၽြႃးပဵၼ်ၸဝ်ႈလႆႈပဵၼ်သမ်ႇမႃႇသမ်ႇပုတ်ႉထမႃးတႄႉ ပိူၼ်ႈပိုတ်ႇမူတ်းမူတ်းဢႃႈ။ ပေႃးၽြႃးပဵၼ်ၸဝ်ႈ တြတ်ႉသရု ဢၼုသမ်ႇမႃႇသမ်ႇပုတ်ႉထိယၢၼ်ႇၼႆႉၵေႃႈ ၼႃႈလၢႆးၼႆႉ ယဵၼ်ၵႂႃႇမူတ်းဢႃႈ၊ ၽႆးၼႃႈလၢႆးၼႆႉ ယဵၼ်သီၵႂႃႇမူတ်းဝႃႈ ဢၼ်ၽႆးလုၵ်ႉလုၵ်ႉၼၼ်ႉၼႃႇ။ ၵေႃႈၼႆ မုင်ႈႁၼ်ၽြႃးၵေႃႈ တေႃႇတႄႉလႆႈယုၵ်ႉမိုဝ်းဝႆႈဝႃႈ ၽီၼႃႈလၢႆးၼၼ်ႉ။ ႁဝ်းၼႆႉ လႆႈပဵၼ်ဢၼ်ၼၼ်ႉယူႇ၊ ႁဝ်းလႆႈမႃးထူပ်းၺႃးသႃႇသၼႃႇ။ ႁဝ်းတေပဵၼ်ၽီၼႃႇရၢႆး ၽီတူၵ်းပၼ်ၼရူၵ်ႉယူႇ။ ဢၼ်ၼၼ်ႉၼႃႇ သူႇတီႈၼိုင်ႈ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၵေႃႈ ႁဝ်းဢမ်ႇလႆႈထူပ်း။ ၵေႃႈၼႂ်းသူႇတီႈသွင် ႁွင်ႉဝႃႈ ၶၼ်ႇထႃႇၼိရူဝ်းထ သမ်ႇမႃႇသမ်ႇပုတ်ႉထ လပ်းၶၼ်ႇထႃႇပႅတ်ႈယဝ်ႉ။ ၸႂ်တေၸႂ်သိၵ်ႈလူမ်ႈ မီးၼိပ်ႉပၢၼ်ႇဢၼ်လဵဝ်ၵူၺ်း။ ဢၼ်ၼႆႉႁွင်ႉဝႃႈ ဢၼုပရိသေႇသၼိပ်ႉပၢၼ်ႇ။ ဢၼ်ၼႆႉပဵၼ်ၽြႃးသူႇတီႈသွင်ဢႃႈ။ ဢၼ်ၼၼ်ႉၵေႃႈ ႁဝ်းဢမ်ႇလႆႈထူပ်း၊ ႁဝ်းၵေႃႈယူႇတီႈလႂ်ၵေႃႈဢမ်ႇႁူႉ။ ၵေႃႈၼႆ ႁဝ်းသမ်ႉမႃးထူပ်းၽြႃးသူႇတီႈသင်လႃႇ၊ ၽြႃးသူႇတီႈသၢမ်ဢႃႈ။ ၽြႃးသူႇတီႈသၢမ်ၼႆႉ ႁွင်ႉဝႃႈ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ထမ်ႇမ ပွင်ႇဝႃႈ ဢၼတ်ႉတ။ ဢၼတ်ႉတ ထမ်ႇမၼႃႇ။ တူဝ်ၽြႃးပဵၼ်ၸဝ်ႈၵေႃႈ ပဵၼ်ဢၼတ်ႉတ၊ ထမ်ႇမတြႃးၼၼ်ႉၵေႃႈ ပဵၼ်ဢၼတ်ႉတ၊ ရႁၼ်းတႃႇၶဝ်ၵေႃႈ ပဵၼ်ဢၼတ်ႉတ။ တီႈတႄႉတႄႉမၼ်းၼႃႇ ထမ်ႇတင်းမူတ်းတင်းသဵင်ႈ ပုတ်ႉထင်ႇ ထမ်ႇမင်ႇ သင်ႇၶင်ႇ ပဵၼ်ဢၼတ်ႉတတူဝ်လဵဝ်ၵူၺ်း။ ဢၼ်တီႈႁွင်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼၼ်ႉ ထမ်ႇ 84,000 ၼၼ်ႉ မီးဢၼတ်ႉတတူဝ်လဵဝ်။ ႁဵတ်းသင်လႄႈဝႃႈ ပဵၼ်ဢၼတ်ႉတတူဝ်လဵဝ်ၼႆႉ ၽြႃးပဵၼ်ၸဝ်ႈ ဝူၼ်ႉၵႂႃႇၵေႃႈ ထိုင်တေႃႇထိုင် ပေႃးၵႂႃႇႁၼ် မိူဝ်ႈမၼ်းၸဝ်ႈ မၼ်းၼင်ႈတြႃးၵေႃႈ မီးယူႇ၊ လုၵ်ႈၵဝ် ဝၢၼ်ႈၵဝ် မိူင်းၵဝ် မီးယူႇ။ တေႃႇထိုင်ပေႃးၵမ်းလိုၼ်းသုတ်းဝႃႈ လုၵ်ႈၵဝ်ဢမ်ႇမီး မေးၵဝ်ဢမ်ႇမီး မိူင်းၵဝ်ဢမ်ႇမီး ၸိူဝ်ႉၶိူဝ်းပီႈၼွင်ႉၵဝ်ဢမ်ႇမီး ဢမ်ႇမီးၵဝ် ၵဝ်ၵေႃႈယင်းဢမ်ႇမီးထႅင်ႈၼႆ။ တေႃႇထိုင်ၸုၼ်ႉၵဝ်တၢင်းၼွၵ်ႈ ၸုၼ်ႉၵဝ်တၢင်းၼႂ်းထႅင်ႈ ၸုၼ်ႉတၢၼ်ႇၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်းၵေႃႈ တေလႆႈႁဵတ်းၸိူင်ႉၼၼ်ၼႃႇ။ ပေႃးဝႃႈၵဝ်ဢမ်ႇမီးၵေႃႈ ၵႂႃႇတီႈဢမ်ႇပဵၼ်ၵဝ် ပွင်ႇဝႃႈ ဢၼတ်ႉတၼၼ်ႉၼႃႇ။ ၽြႃးပဵၼ်ၸဝ်ႈၵႂႃႇႁၼ်သၢၵ်ႈသေႇဝႃႈ ထမ်ႇတႃႇတေဢွၵ်ႇပူၼ်ႉလွတ်ႈၼႆႉ ပဵၼ်ဢၼတ်ႉတသၽေႃး ဢမ်ႇၸႂ်ႈၵဝ် တေလႆႈဝၢင်းၵဝ်ပႅတ်ႈ။ ၼႂ်းၶၼ်ႇထႃႇၼႆႉ ႁဝ်းယုမ်ႇယမ်ဝႃႈ ၵဝ်ပဵၼ်တူဝ်ၵဝ် ၵဝ်ၼႆႉမီးတူဝ် ရူႇပၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ရူႇပၶၼ်ႇထႃႇ၊ ဝိၺ်ႇၺႃႇၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ဝိၺ်ႇၺႃႇၼၶၼ်ႇထႃႇ၊ ဝေႇတၼႃႇၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ဝေႇတၼႃႇၼၶၼ်ႇထႃႇ၊ သၺ်ႇၺႃႇၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်သၺ်ႇၺႃႇၼၶၼ်ႇထႃႇ၊ သင်ႇၶႃႇရၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်သင်ႇၶႃႇရၼၶၼ်ႇထႃႇၼႆႉ သမ်ႉတေဝႃႈ တူဝ်ၼႆႉဢမ်ႇၸႂ်ႈၵဝ် ၸႂ်ၼႆႉဢမ်ႇၸႂ်ႈၵဝ် ၸဵပ်းၼႆႉဢမ်ႇၸႂ်ႈၵဝ် သၺ်ႇၺႃႇၼႆႉဢမ်ႇၸႂ်ႈၵဝ် သင်ႇၶႃႇရၼႆႉဢမ်ႇၸႂ်ႈၵဝ် ၼႂ်းၶၼ်ႇထႃႇႁႃႈပိူင် တေလႆႈဢဝ်ၵဝ်တင်းႁႃႈပိူင်ၼႆႉဢွၵ်ႇပႅတ်ႈ။ ၵူၺ်းၵႃႈ ပေႃးမႃးယေႃႈၵႅပ်ႈတႄႉတႄႉၵေႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ၼႆႉသၢမ်တူဝ်ၵူၺ်း။ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်ၼႆႉ ဢၼ်ႁတ်းလိူဝ်ပိူၼ်ႈၼႆႉ ဢၼ်ဝႃႈဢမ်ႇၸႂ်ႈၸဵပ်းၵဝ်ၼၼ်ႉၼႃႇ ဢမ်ႇၸႂ်ႈတုၵ်ႉၶၵဝ်ၼႆႉ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈၵႂႃႇႁၼ်သၢၵ်ႈသေႇဢဝ်ၵေႃႈ တီႈၵဝ်လႆႈႁၼ်လႆႈပဵၼ်ၽြႃးမႃးၼႆႉၵေႃႈ ပိူဝ်ႈၵဝ်ၵႂႃႇႁၼ်ထိုင်ဢၼတ်ႉတ။ ၸင်ႇလႆႈမွၵ်ႇၼႄ ဢၼ်ၸႃႉတီႈၶဝ်ပတိပတ်ႉ မိူၼ်ၼင်ႇ ၵူၼ်းၼိုင်ႈယႃႇ ဢၼ်တီႈႁၼ်ဢွၼ်တၢင်းၼၼ်ႉ မၼ်းၵေႃႈႁူႉ မၼ်းၵေႃႈႁၼ်မိူၼ်ၵဝ်ၼႆႉ။ ၸင်ႇလႆႈဝႃႈ ၸဝ်ႈရႁၢၼ်းတႃႇၶဝ်ၵေႃႈ ၵႂႃႇႁၼ်ဢၼတ်ႉတ။ တီႈတႄႉတႄႉမၼ်း သၢမ်တူဝ်ၵေႃႈ ပဵၼ်ဢၼတ်ႉတသဵင်ႈသဵင်ႈၵူၺ်းၼင်ႇၵဝ်ႇ။ ၽြႃးပဵၼ်ၸဝ်ႈၵေႃႈ ပဵၼ်ဢၼတ်ႉတ၊ ထမ်းၵႂၢမ်းသင်ႇသွၼ်ၼၼ်ႉၵေႃႈ ပဵၼ်ဢၼတ်ႉတ၊ ရႁၼ်းတႃႇဢရိယႃႇၸဝ်ႈၶဝ်ၵေႃႈ ပဵၼ်ဢၼတ်ႉတ။ ဢၼ်ၼႆႉ ႁွင်ႉဝႃႈ ထမ်ႇမ ထႃႇတုၼႆႉ ထႃႇတေႃႇ ထႃႇတေႃႇၽြႃးပဵၼ်ၸဝ်ႈ မိူဝ်ႈပၢၼ် ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၼၼ်ႉ တႄႇၵွင်းမူး 84,000 သူႇလူး ပဵၼ်ထႃႇတေႃႇၽြႃးပဵၼ်ၸဝ်ႈသဵင်ႈသဵင်ႈဢႃႈ။ မီးယူႇ သၢၵ်ႈသေႇမၼ်း ၼႆႉႁွင်ႉဝႃႈ ထႃႇတု။ မိူၼ်ၼင်ႇ ၶဵဝ်ႈၽၢင်ၶမ်းၼႆႉၵေႃႈ မီးတီႈမိူင်းၶႄႇသိၵ်ႈၼိုင်ႈ၊ ယဝ်ႉၵေႃႈ မီးတီႈမိူင်းသီႇလင်ႇၵႃႇသိၵ်ႈၼိုင်ႈ၊ ထႅင်ႈသိၵ်ႈၼိုင်ႈ သမ်ႉယူႇမိူင်းၽီ၊ ထႅင်ႈသိၵ်ႈၼိုင်ႈ ၵေႃႈယူႇမိူင်းလင်ႇၵႃႇ။ ၼႆႉ သၢၵ်ႈသေႇယင်းတိုၵ်ႉမီးယူႇ။ ၼႆႉ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ဢၼ်ၼႆႉ ပေႃးဝႃႈသုတ်းၸူဝ်ႈဢၼ် 2,500 5,000 ၵႂႃႇၵေႃႈ မူတ်းမီးယဝ်ႉဢႃႈ။ ၵူၺ်းၵႃႈ ပေႃးႁဝ်းဢမ်ႇပႆႇလႆႈထွမ်ႇလႆႈယိၼ်း ႁၼ်ႁူႉတီႈလႂ်ၼႆႉ ႁၼ်သင် ႁၼ်တုၵ်ႉၶ ႁူႉသင် ႁူႉဝႃႈတုၵ်ႉၶပဵၼ်ဢၼတ်ႉတ သွင်ပိူင်ၼႆႉ သႃႇသၼႃႇႁၢႆယဝ်ႉ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁဝ်းဢမ်ႇလႆႈယိၼ်း ႁဝ်းဢမ်ႇလႆႈႁဵတ်း ႁဝ်းဢမ်ႇလႆႈထွမ်ႇ ႁဝ်းဢမ်ႇလႆႈၵျၢင်ႉလႆႈၵမ်မႃးၼႆႉ ပွင်ႇဝႃႈဢမ်ႇပဵၼ်သႃႇသၼႃႇ။ မီးမုၼ်ၸဝ်ႈပဵၼ်ပၢၵ်ႇပဵၼ်မိုၼ်ႇပဵၼ်ႁဵင်ၵေႃႈ ဢမ်ႇၸႂ်ႈသႃႇသၼႃႇလူး။ ၵွင်းမူးပဵၼ်ႁဵင်ပဵၼ်မိုၼ်ႇပဵၼ်သႅၼ်ၵေႃႈ ဢမ်ႇၸႂ်ႈသႃႇသၼႃႇလူး။ ယွၼ်းဢဝ်သူးတွင်းဢဝ်ၵေႃႈ ဢမ်ႇၸႂ်ႈသႃႇသၼႃႇလူး။ ပေႃးဢမ်ႇလႆႈထွမ်ႇလႆႈယိၼ်း ပွင်ႇဝႃႈႁၢႆယဝ်ႉ ၼမ်ပဵၼ်ၼမ်ၵိုဝ်းၵေႃႈ ဢမ်ႇၸႂ်ႈ။ မၼ်းမီးတီႈၶေႃႈတီႈယွၼ်းဢဝ်လူး။ သႃႇသၼႃႇဢၼ်ဝႃႈၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၵၼ်ၼႃႇ။ ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတ မီးသွင်ပိူင်ၼႆႉၵူၺ်း။ ထမ်းမီးႁၼ်ဝႃႈ တွင်းဝႆႉၼႆလီ။ မိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈတတ်းသမ်ႇမႃႇသမ်ႇပုတ်ႉထ ၼႂ်းမိူဝ်ႈလိူၼ် 6 မူၼ်းၼၼ်ႉ မၼ်းၸဝ်ႈဝႃႈဢွၵ်ႇသူပ်းႁင်းၵူၺ်း ဢဝိၸ်ႉၸႃႇပတ်ႉၸယႃႇသင်ႇၶႃႇရႃႇၼႆႉ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉလႄႈၼႆႉ ၸင်ႇလႆႈၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ဢမ်ႇႁူႉတၢင်းလင်ပူၼ်ႉမႃးၼႆႉ ဢမ်ႇႁူႉၵႃႈႁိုဝ်ၼႆႉ ၵွင်ၵႃႈလုၵ်ႈႁဝ်းၼၼ်ႉ ယဝ်ႉၵေႃႈ တၢင်းၼႃႈ ဢၼ်တေၵႂႃႇတၢင်းၼႃႈ ထႅင်ႈၼႆႉ တေတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆထႅင်ႈၵိူတ်ႇၵေႃႈ ဢမ်ႇႁူႉလႆႈ။ တူဝ်ဢၼ်မီးသင်ႇၶႃႇတင်းလၢႆၼႆႉ ၽြႃးပဵၼ်ၸဝ်ႈဝႃႈ ပေႃးတေၵႂႃႇၼႄဝႃႈ ၽီၵေႃႈၼႆႉငိူဝ်ႈ သၢင်ၵေႃႈၼႆႉငိူဝ်ႈ ၵူၼ်းၵေႃႈၼႆႉငိူဝ်ႈ ပိူၼ်ႈသမ်ႉတေဢမ်ႇထုၵ်ႇၸႂ်ၽြႃးၼေႃႈ။ ၽြႃးပဵၼ်ၸဝ်ႈၵေႃႈ ဢမ်ႇၸၢင်ႈဝႃႈၸိူင်ႉဝႃႈ သူပ်းႁင်းၵူၺ်းၼၼ်ႉၼႃႇ။ ဢဝိၸ်ႉၸႃႇပတ်ႉၸယႃႇသင်ႇၶႃႇရႃႇၼႆႉ ၵွပ်ႈပိူဝ်ႈဝႃႈ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ တူဝ်ဢၼ်မီးသင်ႇၶႃႇရတင်းမူတ်းၼႆႉ မၼ်းတိုၼ်းတေလႆႈၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ တၢင်းလင်ပူၼ်ႉမႃး ဢမ်ႇႁူႉ ဢၢၼ်ႇဢၢပ်ႇၼမ်ႉၶပ်ႉဢမ်ႇလႆႈ။ ယဝ်ႉၵေႃႈ တၢင်းၼႃႈတေၵိူတ်ႇ ၵိူတ်ႇတၢႆ ထႅင်ႈၵႃႈႁိုဝ်ၵေႃႈ ဢမ်ႇႁူႉ ဢၢၼ်ႇဢမ်ႇၼပ်ႉၶပ်ႉမၼ်းလႆႈထႅင်ႈ။ ၽြႃးပဵၼ်ၸဝ်ႈဝႃႈ ထမ်းမီး ဢမ်ႇႁၼ်ပဵၼ်သင်လႃႇ၊ တူဝ်ၸႂ်ၸဵပ်း ပဵၼ်တုၵ်ႉၶမီးဢေႃႈ။ မိူၼ်ၼင်ႇထၢမ်မႄႈႁဝ်းမိူဝ်ႈၸဝ်ႉၼၼ်ႉၼႃႇ ႁၼ်သင်ၼႆ၊ တူဝ်ၸႂ်ၸဵပ်း ပဵၼ်တုၵ်ႉၶ မီးတႄႉဢမ်ႇမီး။ ယေႃးၵီႇၶဝ်ဝႃႈ မီးတႄႉဢမ်ႇမီး။ တူဝ်ၸႂ်ၸဵပ်း ပဵၼ်တုၵ်ႉၶဢမ်ႇႁိုဝ်။ တုၵ်ႉၶၵေႃႈ ပိူဝ်ႈသင်လႃႇ၊ ၵေႃႈပိူဝ်ႈတူဝ်ၵဝ်ဢမ်ႇႁိုဝ် သူပ်းၵဝ်ဝႃႈ တူဝ်ၵိၼ် တူဝ်ႁႃလဵင်ႉတွင်ႉလဵင်ႉသႆႈ လူး ႁဝ်းဝႃႈ ဢဝ်တႃၼိူဝ်ႉတူၺ်းၵႃႈၼင်ႇၵဝ်ႇ။ ၸႂ်ၵဝ် ၸႂ်ၵေႃႈ မၢင်ပွၵ်ႈၵေႃႈ သုၵ်ႉသီႉသုၵ်ႉသၵ်ႉ ဢမ်ႇမိူၼ်ဢူၵ်းမိူၼ်ၸႂ်လႆႈ၊ ဢီႈသင်ၵေႃႈ ဢမ်ႇမိူၼ်ဢဵၼ်းဢၢၼ်းလႆႈ။ တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉၼႃႇ။ ထမ်းမီးဢမ်ႇႁၼ် တူဝ်ၸႂ်ၸဵပ်း ပဵၼ်တုၵ်ႉၶမီးတႄႉ ဢမ်ႇႁၼ်။ ပိူၼ်ႈႁွင်ႉဝႃႈ ဢဝိၸ်ႉၸႃႇ ပတ်ႉၸယသင်ႇၶႃႇရႃႇ ထမ်းၸႂ်ဢမ်ႇႁူႉ။ တုၵ်ႉၶဢၼ်ဝႃႈၼၼ်ႉ ၸႂ်ႈတႄႉ မၢၼ်ႇတႄႉ ဢမ်ႇႁူႉဝႃႈ မၼ်းပဵၼ်ဢၼတ်ႉတသၽေႃးၼႆႉ။ ထမ်းၸႂ်ၵေႃႈ ထမ်းမီးၵေႃႈဢမ်ႇႁၼ် ထမ်းၸႂ်ၵေႃႈဢမ်ႇႁူႉ ပိူၼ်ႈႁွင်ႉဝႃႈ ဢဝိၸ်ႉၸႃႇ ႁၼ်ၽိတ်း ႁၼ်ဝႃႈမၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉၼႃႇ။ ၵမ်းၼႆႉ ႁဝ်းသမ်ႉမႃးၽိုၵ်းဝႃႈ ထမ်းမီးႁႂ်ႈႁဝ်းႁၼ်ၼၼ်ႉၼႃႇ။ တူဝ်ၸႂ်ၸဵပ်း ပဵၼ်တုၵ်ႉၶမီးတႄႉ တေလႆႈႁၼ်ၼေႃႈ။ ပေႃးဢမ်ႇႁၼ်ၼႆ ပွင်ႇဝႃႈ မၼ်းငၢႆႈလိူဝ်ၼႆၵေႃႈ ဢမ်ႇၸၢင်ႈဝႃႈၸိူင်ႉႁိုဝ်ထႅင်ႈဢႃႈ။ ပေႃးတႆးထွမ်ႇတႆး ဢမ်ႇႁူႉၵေႃႈ ဢမ်ႇၸၢင်ႈဝႃႈၸိူင်ႉႁိုဝ်ၼေႃႈ။ တူဝ်ၸႂ်ၸဵပ်း ပဵၼ်တုၵ်ႉၶဢေႃႈ။ ၸႂ်ႈဢမ်ႇၸႂ်ႈၵေႃႈ ဝူၼ်ႉတူၺ်းလီလီဢေႃႈ၊ ပဵၼ်တုၵ်ႉၶ ဢမ်ႇပဵၼ်ၼႆ။ ဢၼ်ၼႆႉ ႁႂ်ႈႁဝ်းႁၼ်ၼႃႇ။ ထမ်းၸႂ်ႁဝ်းၵေႃႈႁူႉဢဝ်ဢေႃႈ ငၢႆႈငၢႆႈၵူၺ်းဢေႃႈ။ ထမ်းမီးႁၼ် ထမ်းၸႂ်ႁူႉ၊ ႁူႉဝႃႈတုၵ်ႉၶၼႆႉ ဢမ်ႇဝႃႈလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ သဵင်တီႈမႃးယိၼ်းယူႇၵေႃႈ ပေႃးဝၼ်းလႃႇၵဝ် ဢၢႆႈယွၵ်း ဢၢႆႈမႃ မႃဢမ်ႇမီး ယွၵ်းဢမ်ႇမီး၊ မီးသဵင်မႃးလၢႆၵူၺ်း ဢၼတ်ႉတ။ ၵႂႃႇတူၺ်းႁၼ်ႁၢင်ႈ ႁၢင်ႈၸႃႉ ႁၢင်ႈလီ ႁဵတ်းၼႃႈဝိတ်ႉၼႃႈဝဵဝ်ႈၼႃႈသင်ၵေႃႈယဝ်ႉၼႃႇ ၵူၼ်းႁဝ်းဢမ်ႇၸိူၵ်ႈၵႃႈ။ ႁၢင်ႈမီးၼႆၵေႃႈယဝ်ႉၼေႃႈ ပဵၼ်ဢၼတ်ႉတၵူၺ်းၼႆ။ ပေႃးဢၢႆၵႂႃႇယူႇၸမ်မၼ်းမဵၼ်ၼႃႇ မၼ်းမီးမဵၼ်ၼႆ ပဵၼ်ဢၼတ်ႉတၵူၺ်းၼႆၵေႃႈယဝ်ႉ။ သူပ်းႁဝ်းၵေႃႈမိူၼ်ၵၼ်ၼႃႇ တူဝ်ႁဝ်းၵေႃႈမိူၼ်ၵၼ်ၼႃႇ ႁဝ်းဢမ်ႇၶႂ်ႈတိူဝ်ႉ ဢမ်ႇၶႂ်ႈတိူဝ်ႉ ႁဝ်းဢမ်ႇလႆႈတိူဝ်ႉ ဢမ်ႇၶႂ်ႈၼုင်ႈ ႁဝ်းဢမ်ႇလႆႈၼုင်ႈ ဢမ်ႇၶႂ်ႈၸမ် ႁဝ်းဢမ်ႇလႆႈယူႇၸမ်ၵေႃႈ ပဵၼ်တုၵ်ႉၶလူး။ မၼ်းမီးၼႆ ပဵၼ်ဢၼတ်ႉတၵူၺ်းၼႆ။ ဢၼတ်ႉတၼႆႉ ၵတ်းယဵၼ်တၢၼ်ႇၼၼ်ႉၼႃႇ။ ဢၼ်သုၶၼႆႉ မၼ်းၸိူၵ်ႈၼႃႇ ၸိူၵ်ႈသဵင်လီ ၸိူၵ်ႈႁၢင်ႈလီ ၸိူၵ်ႈဢၢႆႁွမ် ၸိူၵ်ႈဢၼ်ၵိၼ်ဢၼ်လီ ၸိူၵ်ႈၼုင်ႈဢၼ်လီ ၵဝ်ၸိူၵ်ႈၼႃႇၼႆ။ ဢၼ်ၼႆႉ ဢၼ်တီႈၵဝ်ၸိူၵ်ႈၼႃႇၼႆႉ ႁဵတ်းႁႂ်ႈႁဝ်းၵိူတ်ႇတၢႆ တီႈဢမ်ႇယဝ်ႉ ဢမ်ႇသုတ်းသေပွၵ်ႈ။ ဢၼ်ၼႆႉ မၼ်းပဵၼ်တူဝ်တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႈ မေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ မေႃၼၢႆႇ ၶႂ်ႈယၢၵ်ႈတိၵ်းတိၵ်း ၶႂ်ႈၵိၼ်တိၵ်းတိၵ်း လီၵူဝ်ၼႃႇ လေႃးၽ။ ဢၼ်ၼႆႉပဵၼ်တူဝ်သမုတယ။ ဢၼ်ၼႆႉ ပေႃးႁဝ်းမီးထမ်း မီးႁၼ်ထမ်း ၸႂ်ႁူႉၵေႃႈ ၵႂႃႇဢဝ်။ ႁဝ်းဢမ်ႇပဵၼ်ဢဝ် ဢဝိၸ်ႉၸႃႇ ပဵၼ်ဝိၸ်ႉၸႃႇဢဝ် ႁၼ်မၢၼ်ႇမႅၼ်ႈဢဝ်။ မၼ်းဢမ်ႇၸႂ်ႈဝႃႈ လူဝ်ႇႁၼ်ၽီ ႁၼ်သၢင် ႁၼ်ၽြႃး ဢမ်ႇၸႂ်ႈ။ မၼ်းၼင်ႈတြႃးၼႆႉ လူဝ်ႇႁၼ်ၵဝ်ၵူၺ်းဢႃႈ။ မႄႈဢွၵ်ႇၵေႃႈ ယေႃးၵီႇယိင်းၸၢႆးၶဝ် ၶိုဝ်းႁၼ် လူဝ်ႇႁၼ်ၵဝ်ၵူၺ်း။ ပေႃးႁၼ်ၵဝ် တေလႆႈဢဝ်ၵဝ်ဢွၵ်ႇဢႃႈ၊ မၼ်းဢမ်ႇမီးၵဝ်ဢႃႈ တူဝ်ၼိုင်ႈ။ ပေႃးႁၼ်တူဝ်ၵဝ် မၼ်းဢမ်ႇမီးတူဝ်ၵဝ်ဢႃႈ၊ လူဝ်ႇဢဝ်ၵဝ်ဢွၵ်ႇ။ ၵမ်းၼႆႉ ပေႃးႁၼ်ၸႂ် ၸႂ်သုၵ်ႉသၵ်ႉ ၸႂ်ၵေႃႈ မၼ်းဢမ်ႇၸႂ်ႈၶွင်ၵဝ်ဢႃႈ၊ တေလႆႈဢဝ်ၸႂ်ၵဝ်ဢွၵ်ႇ။ တေႃႇထိုင်ပေႃးႁၼ်ၸဵပ်း ႁၼ်တုၵ်ႉၶ တုၵ်ႉၶၼၼ်ႉၵေႃႈ ဢမ်ႇၸႂ်ႈၵဝ်ဢႃႈ၊ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇဢႃႈ။ ဢီႈသင်မၼ်းပေႃႇၵိူတ်ႇၶိုၼ်ႈမႃး ၼႂ်းတူဝ်ၸႂ်ၸဵပ်းၼၼ်ႉၵေႃႈ ပဵၼ်ဢၼတ်ႉတ၊ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ မၼ်းမိူၼ်ၼင်ႇ တႃဝၼ်းတီႈမၼ်းၵိူတ်ႇ မၼ်းၸဝ်ႉၸဝ်ႉမၼ်းၶိုၼ်ႈမႃးလူး ၼေႃႈ၊ ပေႃးၵၢင်ဝၼ်းၵေႃႈ မၼ်းတဵင်ႈ၊ ပေႃးၵၢင်လႃႈမႃးၵေႃႈ တူၵ်းၶိုၼ်းၼင်ႇၵဝ်ႇ။ မိူၼ်ဢၼ်ၼၼ်ႉသဵင်ႈသဵင်ႈဢႃႈ။ တူၺ်းလူး ၼႂ်းသၽႃႇဝ ၵူႈၸိူဝ်ႉၵူႈလွင်ႈ ၼမ်ႉလိၼ်ႁိၼ်ၽႃ တူၼ်ႈမႆႉတူၼ်ႈတေႃႇ မၼ်းဢမ်ႇမီးယၢင်ႇတီႈမၼ်းယူႇမၼ်ႈၵိုမ်းလႆႈတႄႉတႄႉ။ တီႈဢၼ်ႁဝ်းတုၵ်ႉၶၵၼ်ၵေႃႈ ပိူဝ်ႈႁဝ်းယုမ်ႇယမ်ဝႃႈ ၵဝ်တိုၵ်ႉၼုမ်ႇယူႇ ၵဝ်တိုၵ်ႉႁၢင်ႈလီယူႇ။ မိူၼ်ၼင်ႇတႃဝၼ်းၼၼ်ႉၵေႃႈ ယင်းတိုၵ်ႉၵၢင်ဝၼ်းယူႇ ၼႆၼၼ်ႉၼႃႇ၊ ဢမ်ႇတူၵ်းသေပွၵ်ႈ ၼႆၼၼ်ႉၼႃႇ။ မၼ်းယုမ်ႇၸိူင်ႉၼၼ်ၼႃႇ ယုမ်ႇၽိတ်းပႅတ်ႈဢႃႈ။ ၼႆႉ ပေႃးႁဝ်းယုမ်ႇမၢၼ်ႇမႅၼ်ႈယဝ်ႉၵေႃႈ ႁဝ်းဢမ်ႇပဵၼ်ယဝ်ႉ သင်ႇၶႃႇရဢမ်ႇၵိူတ်ႇယဝ်ႉ။ ၵွပ်ႈပိူဝ်ႈဢဝိၸ်ႉၸႃႇႁၼ်ၽိတ်း ဢၵျွင်းတၢင်းလင်ႁဝ်းႁၼ်ၽိတ်းလႄႈ ႁဝ်းမႃးလႆႈသင်ႇၶႃႇရ။ ၼင်ႇႁိုဝ်လႄႈ ဢၵျွင်းပၸ်ႉၸုပၼ်ႇၼႆႉ ၼင်ႇႁိုဝ်ႁဝ်းတေဢမ်ႇႁၼ်ၽိတ်း ၼႂ်းဢၼႃႇၵၢတ်ႈတၢင်းၼႃႈ ႁဝ်းတေဢမ်ႇလႆႈပဵၼ်ဢၼ်ၶွင်ၽိတ်းထႅင်ႈၼၼ်ႉၼႆႉ ႁဝ်းတေလႆႈမႃးလပ်းပၸ်ႉၸုပၼ်ႇၼႃႇ။ လပ်းပၸ်ႉၸုပၼ်ႇ တေလႆႈႁဵတ်းၸိူင်ႉႁိုဝ်လပ်းလႄႈ တေလႆႈပိုင်ႈဢိင်လိူဝ်သေတုၵ်ႉၶ တေလႆႈပိုင်ႈဢိင်လိူဝ်သေထၢတ်ႈလိၼ်ၼမ်ႉလူမ်းၾႆး တႃႇတေၽဝ် တႃႇတေၽဝ်ၵိလေႇသႃႇလူင်ဢႃႈ။ မိူၼ်ၼင်ႇၶမ်းဢႃႈ ပေႃးဝႃႈမၼ်းၸႅတ်ႈၼႆ ၽဝ်ၶိုဝ်း ၽဝ်ၼမ်ၶိုဝ်းၵေႃႈ မၼ်းတိုၼ်းၸႅတ်ႈ မၼ်းဢမ်ႇၵႂႃႇတၢင်းလႂ် မၼ်းတိုၼ်းပဵၼ်ၶမ်းၸႅတ်ႈယူႇၼၼ်ႉ။ တေလႆႈယိူၼ်ႉ တေလႆႈမီးတၢင်းဢူတ်းတၢင်းယိူၼ်ႉၵၼ်။ ဢၼ်လီၵူဝ်ၼႆႉ လီၵူဝ်ၼႆႉ လီၵိူတ်ႇ တႃႇလီၵိူတ်ႇၼၼ်ႉၼႃႇ လီၵူဝ်ၼႃႇ။ တၢႆၼႆႉ ဢမ်ႇလီၵူဝ်။ ပေႃးၶဝ်ႈယဝ်ႉ ဢမ်ႇဢွၵ်ႇၼႆၵေႃႈ သူပ်းၵူင်ၵေႃႈၵႂႃႇ။ ယူႇလၢႆလႄႈ ႁဝ်းတေလႆႈမႃးၽိုၵ်းဝႆႉ ၵူႈၵေႃႉၵူႈၵူၼ်းၼႃႇ။ မရၼ ဢၼ်ဝႃႈၼၼ်ႉ မၼ်းဢမ်ႇဝႃႈလႆႈလူး။ မၼ်းတေတၢႆၵေႃႈ ဢမ်ႇပႆႇတၢႆလူး ၶိင်ႇၼႆႉ ပေႃးဢႃႇယုၵႄႇမႃး ၵွႆႈတၢႆၼႆ မၼ်းဢမ်ႇဝႃႈလႆႈ။ ႁူႉယူႇ ဝၼ်းၵိူတ်ႇ ယၢမ်းၵိူတ်ႇ ပီၵိူတ်ႇ ႁဝ်းၵူၺ်းၵႃႈ ႁဝ်းတေတၢႆယၢမ်းလႂ် ဝၼ်းလႂ် ဢမ်ႇႁူႉလႆႈ။ ဢၼ်ၼႆႉ ႁႂ်ႈႁဝ်းမေႃႁူႉႁၼ်ပွင်ႇၸႅင်ႈလႅင်းၸႂ်။ လီၵူဝ်ၼႃႇ။ ၸႂ်တူဝ်ၼႆႉ ပေႃးႁဝ်းဢမ်ႇမေႃဝႆႉဝၢင်းၸႂ် ႁဝ်းၵႂႃႇၸႂ်တိတ်းသင်ၵေႃႈ ပဵၼ်ၼၼ်ၼေႃႈ။ ၸႂ်တိတ်းၼႃးၵေႃႈ ၵမ်းယူႇယူႇ ဢႃသူပ်းၵူင်ဝႆႉ ၶဝ်ႈၶိုၼ်းယဝ်ႉၵေႃႈ ၵႂႃႇ ၵႂႃႇပဵၼ်ၼူၵ်ႉယၢင်း ၵႂႃႇပဵၼ်ၵူပ်း ၵႂႃႇပဵၼ်ၶဵတ်ႇ ၵႂႃႇပဵၼ်ႁွႆ ယူႇၸွမ်းၼႃး။ မၼ်းၵႂႃႇယူႇတီႈၼၼ်ႈပႅတ်ႈ။ ၸႂ်တိတ်းသင်ၵႂႃႇပဵၼ်ၼၼ်ၼေႃႈ။ ပေႃးဝႃႈမၼ်းၶၢတ်ႇၵႂႃႇပုပ်ႉၼႆၵေႃႈ ၵႂႃႇတႄႇၵမ်းလဵဝ်ဢႃႈ။ ၸႂ်တူဝ်ၼႆႉ မၼ်းဝႆးၼႃႇ။ ၵေႃႈၼႆ ပေႃးၵႂႃႇႁၼ်ထိူၼ်ႇႁၼ်ပႃႇ ၵေႃႈၵႂႃႇပဵၼ်သတ်း ယူႇၸွမ်းထိူၼ်ႇၸွမ်းပႃႇ။ ႁၼ်ၼမ်ႉ သမ်ႉၵႂႃႇပဵၼ်ပႃပဵၼ်ႁွႆ။ တႃႇတေပဵၼ်ၵူၼ်းမၼ်းငၢႆႈငၢႆႈ။ ၸႂ်တိတ်းလုၵ်ႈ ၸႂ်တိတ်းလၢၼ် မၼ်းတေမႃးၵိူတ်ႇၶိုၼ်းပဵၼ်လုၵ်ႈၶဝ် မၼ်းပဵၼ်လႆႈငၢႆႈငၢႆႈ။ တႃႇတေပဵၼ်ၵူၼ်းၼႆႉ မၼ်းယၢပ်ႇၼႃႇ မၼ်းလူဝ်ႇၸဵၼ်းၸႃးဝႃႈ မၼ်းယၢပ်ႇတႄႉတႄႉၵမ်းလဵဝ်ဢႃႈ။ ယူႇလႄႈ ႁဝ်းမႃးၽိုၵ်းဝႆႉ ပေႃးႁဝ်းဢမ်ႇလူင် ႁဝ်းဢမ်ႇလိုမ်းၼႆၵေႃႈ ဢီႈသင်တီႈမၼ်းပေႃႇၵိူတ်ႇၶိုၼ်ႈမႃး ဢၼ်တီႈဝႃႈ ႁဵတ်းႁႂ်ႈဢွၵ်ႇမူၼ်ႉပူၼ်ႉလႆႈၼႆႉ မၼ်းဢမ်ႇၸႂ်ႈၵဝ်ၼၼ်ႉၵူၺ်း။ တေလႆႈတွင်းၵႂၢမ်းၶေႃႈၼႆႉဝႃႈ မၼ်းဢမ်ႇၸႂ်ႈၵဝ်။ ၽြႃးပဵၼ်ၸဝ်ႈၵေႃႈ ပဵၼ်ဝႃႇတဝႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ၽြႃးပဵၼ်ၸဝ်ႈၼႆႉ ႁႃၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၼေႃႈ။ ၵူၺ်းၵႃႈ မၼ်းၸဝ်ႈပဵၼ်ၸဝ်ႈပႃႇရမီႇၼႃႇ ၶႃႈဢတ်ႉတတၢင်းၼွၵ်ႈၼႆႉ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ဢဝ်ၵဝ်တၢင်းၼွၵ်ႈဢွၵ်ႇၼႆႉ ဢၼ်ဢဝ်ၵဝ်တၢင်းၼႂ်းဢွၵ်ႇၼႆႉ 6 ပီယွမ်း 2 လိူၼ်ၼေႃႈ။ 6 ပီယွမ်း 2 လိူၼ်ၼႃႇ မီးယူႇ။ ၽြႃးၵေႃႈ လုၵ်ႈၵဝ် မေးၵဝ် ၶွင်ဝႃႈ ယႃႇႁုလႃႇ သမ်ႉၵိူတ်ႇဝၼ်းၼၼ်ႉၼေႃႈ ယင်းဢမ်ႇလႆႈဢုမ်ႈ ယင်းဢမ်ႇလႆႈၸုပ်ႇၵၼ်ၼႃႇ။ ပေႃးၼႂ်းၼင်ၼႂ်းထၢတ်ႈသီႇၼႆႉ မၼ်းၶဝ်ၸုပ်ႇၵၼ်ၵူၺ်းၵႃႈ တႄႉတႄႉ မၼ်းဢမ်ႇလႆႈၸုပ်ႇလႆႈလူမ်ၼႃႇ။ ၵၼ်ႈၸႂ် တီႈၵႂႃႇတိူဝ်ႉၵေႃႈ ၵူဝ်တိုၼ်ႇၼေႃႈ ၵႃႈလႆႈၵၼ်ႈၸႂ်ၵႂႃႇ ယိူၼ်ႉဢွၵ်ႇၵႂႃႇ။ မေးၵေႃႈ ၶဝ်ဝႃႈႁၢင်ႈလီၼႃႇၼေႃႈ မေးၼႆႉ ၵၢင်ၶိုၼ်းၼႆႉ ဢမ်ႇလူဝ်ႇတႆႈၾႆးဝႃႈ တၢင်းႁိူဝ်ႈၼႆႉ မီးမွၵ်ႈ 5 ဝႃး ငဝ်းႁိူဝ်ႈ ၼၢင်းယသေႃးထရႃႇၼၼ်ႉ။ ပေႃးဝႃႈမၼ်းၸႂ်ႈၸႅတ်ႈတြႃးတႄႉ ၽြႃးပဵၼ်ၸဝ်ႈၵႂႃႇႁႃလေႃႇ ပဵၼ်ထိုင်ၶုၼ်ႁေႃၶမ်း ၶႅပ်းတိၼ်ၵေႃႈဢမ်ႇသႂ်ႇလူး။ မိူင်းၵလႃးၼႆႉ မၼ်းဢမ်ႇၸႂ်ႈမိူၼ်လိၼ်မိူင်းႁဝ်းၼႃႇ ပဵၼ်မၢၵ်ႇႁိၼ်ၸွၵ်းၸွၵ်းၸႅတ်ႈၸႅတ်ႈဢႃႈ။ ပေႃးယဵပ်ႇၵေႃႈ ၶႃလူႉၶႃၵွႆမူတ်းဢႃႈ။ ႁႃတၢင်းႁဵတ်းႁႂ်ႈတုၵ်ႉၶၵိူတ်ႇဝႃႈ ၽြႃးပဵၼ်ၸဝ်ႈၼႆႉ။ တၢၼ်ႇၼၼ်ႉၼႃႇ ၸင်ႇတေၶႃႈဢတ်ႉတတၢင်းၼွၵ်ႈတၢင်းၼႂ်းလႆႈၼၼ်ႉ။ တေႃႇထိုင်ပေႃးၸုၼ်ႉတူဝ် ၸုၼ်ႉလုၵ်ႈၸုၼ်ႉမေးၵေႃႈ ၸုၼ်ႉတူဝ်ၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ်၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်ၼႆ မိူၼ်ၽြႃးဝႃႈ မိူၼ်ၼင်ႇၵူၼ်းသီႇၵေႃႉၼႆႉၼႃႇ ႁၢမ်ႁႂ်ႈလႆႈဢဝ်ၵႂႃႇယၢင်ႈၾႆးဝႆႉၼၼ်ႉၼႃႇ တၢင်းၸဵပ်းဢၼ်ထၢတ်ႈၾႆးၼၼ်ႉ ႁဝ်းၵေႃႈတေၺႃးၵၼ်မူတ်းမူတ်းဢႃႈ။ ပေႃးယိူၼ်ႉဢၼ်ၼၼ်ႉလႄႈၵေႃႈၵႂႃႇ ၼိရေႃးထသဵတ်ႈၸႃႇ ဢၼ်ဝႃႈၼၼ်ႉ ၸဵပ်းသုတ်းသဵင်ႈၵဵင်ႈႁၢႆၵႂႃႇ တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇ ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ ဢၼတ်ႉတသၽေႃး။ သဵၼ်ႈတႃႈသၢႆတၢင်း တႃႇတေႁဵတ်းမၼ်းၼၼ်ႉၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ႁၼ်ၸိုဝ်ႈၸႂ်ႈ ဝူၼ်ႉၸိုဝ်ႈၸႂ်ႈ၊ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ၊ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ။ ဢၼ်ၼႆႉ ႁၼ်ၸိုဝ်ႈၸႂ်ႈ ဝူၼ်ႉၸိုဝ်ႈၸႂ်ႈ ႁဝ်းၵေႃႈတေလႆႈၶွင်ၸိုဝ်ႈၸႂ်ႈ။ ယူႇလႄႈ မၼ်းဢမ်ႇမီးႁူဝ် ဢမ်ႇမီးတူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးၸႂ် ဢမ်ႇမီးၸဵပ်း၊ ၵူႈၸိူဝ်ႉၵူႈလွင်ႈ မၼ်းပဵၼ်တုၵ်ႉၶၵူၺ်း။ ပေႃးႁဝ်းဝၢင်းလႆႈ တတ်းလႆႈၼႆၵေႃႈ ၵႂႃႇဝႃႈ ၵႂႃႇဝႃႈ ၸွမ်းၽြႃးပဵၼ်ၸဝ်ႈ။ ပေႃးႁဝ်းႁူႉ ႁဝ်းပွင်ႇၸိူင်ႉၼႆ ႁဝ်းဢမ်ႇလိုမ်း ႁဝ်းဢမ်ႇလူင်ၼႆၵေႃႈ ၵူၺ်းၵႃႈ ၵႂၢမ်းၶေႃႈၼိုင်ႈ တွင်းဝႆႉလီလီ၊ ပေႃးႁဝ်းမီးပူႇ မီးပေႃႈ မီးမႄႈ မီးယၢႆး ဢၼ်တီႈပိူၼ်ႈၵႂႃႇသွၼ်တြႃးၵၼ်ၼၼ်ႉ သွၼ်တြႃးပၼ်ၼႆႉ ပၼ်တြႃးမၼ်းၽွင်ႈလႄႈၼႆႉ ၶုၵ်းၸႂ်လႆႈၵုသူဝ်ႇတၢင်းလီလႄႈၼႆႉ ၵူၼ်းႁဝ်းပေႃးၸမ်တေတၢႆမႃးၼႆႉ မၼ်းလႆႈႁဵတ်းၵုသူဝ်ႇတၢင်းလီသင်ဝႆႉ မၼ်းလိုမ်းမူတ်းဢႃႈ လိုမ်းမူတ်းဢႃႈ။ မၼ်းၵႂႃႇႁၼ်တၢင်းၽိတ်းဢိတ်းဢိတ်း တီႈမၼ်းႁဵတ်းဝႆႉ။ ၸဝ်ႈလႆႈၽယႃးယၢမ်းပဵၼ်မႃး လႆႈလုမ်းလႃးပေႃႈၼႂ်းၶၢဝ်းတၢင်း 3 ပီၼႆႉ ၵုသူဝ်ႇတီႈမၼ်းႁဵတ်းဝႆႉၼႆႉ ၼမ်ၼႃႇ မၼ်းၶုၵ်းၸႂ်လႆႈသေဢိတ်း ၶုၵ်းၸႂ်လႆႈဝႃႈ လႆႈၶၢႆႁိူၼ်းၼႆႉ ဢမ်ႇလႆႈဢဝ်ငိုၼ်းပၼ် ဢမ်ႇလႆႈၸႅၵ်ႇလုၵ်ႈၸႅၵ်ႇလၢၼ်ၼႆႉ ၵဵပ်းဝႆႉတီႈၼၼ်ႈၵႂႃႇ မၼ်းၵေႃႈၼႅင်ႈၸႂ်ဢၼ်ၼၼ်ႉၼႃႇ။ တြႃးၵေႃႈ ဢၼ်မၼ်းလႆႈလူႇလႆႈတၢၼ်းလႆႈႁဵတ်းၼႆႉ လိုမ်းပႅတ်ႈမူတ်းဢႃႈ ပေႃးလႆႈသွၼ်ဢဝ်။ ပေႃးယဝ်ႉ တိုၼ်ႇၸဝ်ႉမႃးၵေႃႈ ႁွင်ႉဢႃႈ ႁွင်ႉပေႃးဢူၼ်မူတ်းဢႃႈ။ ပေႃးတေၵိၼ်ၶဝ်ႈၵေႃႈ ဢမ်ႇၶႂ်ႈၵိၼ်။ ဢဝ်တြႃးသွၼ်ပၼ် ၶဝ်ႈၼႆႉၵေႃႈ ႁဝ်းၵိၼ်ပိူဝ်ႈလူဝ်ႇယူႇၵူၺ်းလူး။ ပေႃးႁဝ်းယင်းၸူဝ်ႈၵႅပ်ႉ ႁဝ်းယင်းမီးၸိတ်ႉမီးၸႂ် ႁဝ်းလူဝ်ႇလႆႈၵိၼ်ဢေႃႈ။ မဵဝ်းၶွင်လူဝ်ႇၵိၼ်ၼေႃႈ ဝႃႈတၢင်းၼႆႉလီ ၸင်ႇလႆႈၵိၼ်ၵႂႃႇ။ ပေႃး တွင်ႉၸဵပ်း ဢီႈသင်ၸဵပ်း တွင်ႉမီးဝႃႈဢမ်ႇမီး ၸဵပ်းမီးဝႃႈဢမ်ႇမီး ၸဵပ်းပဵၼ်တုၵ်ႉၶ ၸႂ်ႈ တုၵ်ႉၶ ၸွင်ႇမၼ်းဝႃႈလႆႈဢမ်ႇလႆႈ ပဵၼ်သင် ဢၼတ်ႉတၼႆႉ ႁၢႆၵႂႃႇၵမ်းလႂ်ၵမ်းၼၼ်ႉၼႃႇ။ ပႆၸဝ်ႉပႆၶမ်ႈၼႆႉ 3 ပီ ၸၢင်ႈလုမ်းလႃးပေႃႈႁဝ်းမႃးၼႆႉ ဢူဝ်ႈ ငၢႆႈငၢႆႈ တေႃႇထိုင်ပေႃးသုတ်းသဵင်ႈၵႂႃႇၼႂ်းဢၼတ်ႉတသၽေႃး ၼႂ်း 3 ပီၼႆႉ တိုၼ်းႁႂ်ႈၵိၼ်ယႃၵမ်းလဵဝ် တတ်းပႅတ်ႈၵမ်းလဵဝ် ဢမ်ႇပၼ်ၵိၼ်ၼႆႉ ၵႂႃႇမၼ်းသုၵ်ႉသၵ်ႉၼၼ်ႉၼႃႇ ၵမ်းၵႂႃႇယႃၼႆႉ ၵမ်းၵႂႃႇယႃၼႆႉ ဢူဝ်ႈ မၼ်းယဝ်ႉႁႂ်ႈပေႃးၵမ်း ႁၢႆမဵဝ်းၼိုင်ႈၵႂႃႇပေႃႇမဵဝ်းၼိုင်ႈဢႃႈ။ ပေႃႈထဝ်ႈၼႆႉပဵၼ်ၸေး ပဵၼ်လႄႇၽႅတ်ႉၵေႃႈပဵၼ် ယဝ်ႉၵေႃႈပဵၼ်ႁူင်းၶဝ်ႈပွင်ႇထႅင်ႈ ဢသၢၵ်ႈဢဵၼ်ၼႆႉပွင်ႇပႅတ်ႈဢႃႈ ပဵၼ်လၢႆယေႃးၵႃႇ သမ်ႉဢဝ်တြႃးယႃပႆ တြႃးယႃပႆ။ ဢၼ်ၼႆႉ ပေႃးႁဝ်းႁူႉႁဝ်းၽိုၵ်းဝႆႉၼႆၵေႃႈ ႁဝ်းၵေႃႈ ယႃႇပီႈယႃႇၼွင်ႉယႃႇသင် ႁဝ်းၵေႃႈလႆႈ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ဝူၼ်ႉထိုင်ၼႆ ၵုသူဝ်ႇတၢင်းလီမႂ်းၼႆႉ ၵေႃႈၼႆ မၼ်းၸၢင်ႈႁဵတ်းၸိူင်ႉႁိုဝ် ဢေႃႈ ၵဝ်ၵႂႃႇလူႇၸွင်းဝႆႉ ၵဝ်ၵႂႃႇလူႇၽၵ်းတူၸွင်းဝႆႉၼႆ ၵဝ်ၵႂႃႇလူႇတီႈယူႇဝႆႉၼႆ ၵႂႃႇမၢႆၸိုဝ်ႈဝႆႉယႂ်ႇၼႃႇလူး။ မိူဝ်ႈမၼ်းတိုၵ်ႉပဵၼ်ၵူၼ်းယူႇၵေႃႈ မၼ်းပေႃးၶၢင်တီႈမၼ်းၼၼ်ႉၼႃႇ ပေႃးၽႂ်ၵႂႃႇၼွၼ်းၼၼ်ႉ ဢမ်ႇလႆႈလူး ပဵၼ်တီႈၵဝ်လူႇၼႆၼႃႇ မၼ်းလူဝ်ႇၵႂႃႇၼွၼ်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းလူဝ်ႇၵႂႃႇၼွၼ်းၼႆ မၼ်းလူႇဝႆႉၼင်ႇၵဝ်ႇ။ ၵေႃႈၼႆ ပေႃးယူႇယူႇ ပေႃးမၼ်းတၢႆၵႂႃႇ ၶုၵ်းၸႂ်လႆႈတီႈၼွၼ်း မၼ်းၵႂႃႇပဵၼ်ၽဵတ်ႇယဝ်ႉ ၼၼ်ႉၵႂႃႇပဵၼ်ပဵၵ်ႉတႃႇ။ ပေႃးပိူၼ်ႈမႃးၼွၼ်းၵႂႃႇတဵၵ်းပိူၼ်ႈၼၼ်ႉၼႃႇ လီၵူဝ်။ လီၵူဝ်။ ၵေႃႈၼႆႉ ဢူဝ်ႈ လႆႈဝူတ်ႈသင်ႇလွင်းလူးၼႆႉ သင်ႇလွင်းမိူဝ်ႈလဵဝ်ၶႅၼ်းႁၢႆႉ 3 ဝၼ်း 7 ဝၼ်း ပေႃးထၢၵ်ႈၵေႃႈၼႃႇ လူဝ်ႇႁဵၼ်းလိၵ်ႈ သွၼ်လိၵ်ႈလူး မၼ်းမိူၼ်ၵူႈပွၵ်ႈၼေႃႈ။ ၵေႃႈၼႆႉ ပေႃးဝူတ်ႈသင်ႇလွင်းၼႆႉ မိူဝ်ႈႁဝ်းဝူတ်ႈသင်ႇလွင်း မိူဝ်ႈႁဝ်းသမ်ႉမႃးႁဵတ်းတၢင်းလူႇ လဝ်ႈႁဝ်းၵေႃႈလဵင်ႉ ပီႇယႃႇႁဝ်းၵေႃႈလဵင်ႉ မၢင်ၵေႃႉလဵင်ႉပႃး ယႃႈမူင်းယႃႈမႃႉ ၼၼ်ႉၵေႃႈၼႃႇ။ ၵေႃႈၼႆႉႁမ်ႉ ဝူဝ်းၵေႃႈတၢႆလၢႆတူဝ် ၵႂၢႆးတၢႆလၢႆတူဝ် မူတၢႆလၢႆတူဝ် ပဵတ်းတၢႆလၢႆတူဝ် ဢၼ်ၼၼ်ႉၼႃႇ မၼ်းတေမႃးတိုဝ်ႉႁဝ်း ပေႃးၵႂႃႇၶုၵ်းသႂ်ႇလႆႈ မၼ်းပဵၼ်ၵုသူဝ်ႇလူး မၼ်းၶႂ်ႈလႆႈၼႃႈလႆႈတႃၵူၺ်းၼႃႇ။ ပေႃးၵႂႃႇယူႇ 3 ဝၼ်း 7 ဝၼ်း ဢမ်ႇႁူႉတြႃးပဵၼ်ၸိူင်ႉ ဢမ်ႇႁူႉ ထၢၵ်ႈမႃး ၵႂႃႇၶီႈသႂ်ႇဝတ်ႉသႂ်ႇဝႃးၵူၺ်း ႁဵတ်းမူၼ်ႈႁဵတ်းပျေႃႇၵူၺ်း။ ၵမ်းပေႃးယဝ်ႉ ၽီၸိူဝ်းၼၼ်ႉ တေမႃးတိုဝ်ႉဢဝ် ၽီဝူဝ်း ၽီၵႂၢႆးၸိူဝ်းၼၼ်ႉၼႃႇ။ ပေႃးမိူဝ်ႈဢမ်ႇႁဵတ်းတၢင်းလူႇ ၵဝ်ဢမ်ႇတၢႆၼႆႉ မီးတႄႉၼႆႉ။ လီၵူဝ် ယႃႇပေႁဵတ်းလႃးလႃး။ ပေႃးဝႃႈႁဝ်းႁဵတ်းၵုသူဝ်ႇတၢင်းလီသင်ၵေႃႈယဝ်ႉ ႁႂ်ႈဝဵၼ်ႉလႆႈႁႃႈၶေႃႈၼႆႉ ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇ မုသႃႇ ယဝ်ႉၵေႃႈ သုရႃႇၼႆႉ ပေႃးႁႂ်ႈလီလႆႈ ယႃႇပေပႃးၼႆႉ လီတီႈသုတ်း။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းတေဢမ်ႇပေႃးၼၼ်ႉ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆႉ မၼ်းပေႃးထိုင်မိူဝ်ႈၸႂ်သုတ်းထၢႆႉမႃးၼႆႉ လီၵူဝ်ၼႃႇ။ ဢၵုသူဝ်ႇၼႆႉ မၼ်းမႃးႁူမ်ႇတၢပ်ႈဝႆႉမူတ်းမူတ်း၊ ၵုသူဝ်ႇဢၼ်တီႈလႆႈႁဵတ်းဝႆႉၼႆႉ လိုမ်းမူတ်းမူတ်း။ ၵူၺ်းၵႃႈ ပေႃးႁဝ်းမႃးယၢမ်ႈၽိုၵ်း ပေႃးႁဝ်းယိူၼ်ႉတုၵ်ႉၶၼမ်တၢၼ်ႇႁိုဝ်လီတၢၼ်ႇၼၼ်ႉၼႆၵေႃႈ မၼ်းၵႂၢင်ႈလူင်းမူတ်းငၢႆႈ။ မီးလၢႆၵေႃႉၼႃႇ တီႈဢၼ်မႃး ၵႃႈၸူဝ်ႈႁဝ်းမႃးၼႂ်းပီ 2 ပီၼႆႉ ဢၼ်တီႈသဵင်ႈၵႂႃႇ လွင်ႈဢၼတ်ႉတၼႆႉ လၢႆၵေႃႉၼႃႇ။ မၼ်းၵေႃႈယူႇယဵၼ်ယဵၼ်ၼႆၵေႃႈ ၵႂႃႇႁင်းၵူၺ်းမၼ်းၸိူင်ႉၼႆ။ ဢဝ်တြႃးၶဝ်ႈၸႂ်ၵေႃႈ ၵႂႃႇၸိူင်ႉၼႆ။ တီႈၵူဝ်ပဵၼ်ထိုင်ရူၵ်ႈၵႅၼ်ႇသိူဝ်ႇ ပဵၼ်သင်ၼႆၵေႃႈမီးဢႃႈ။ ယူႇလၢႆႁဝ်း ပႆပဵၼ်ပီႈၼွင်ႉၽူႈဢူၺ်း။ ယူႇလၢႆႁဝ်းလူဝ်ႇမႃးၽိုၵ်းဝႆႉဢႃႈ။ ပေႃးႁဝ်းဢမ်ႇၽိုၵ်းၼႆ ပေႃးႁဝ်းမႃးၽိုၵ်း ႁဝ်းဢမ်ႇၵူဝ် ယူႇတၢင်းႁိူၼ်းတႄႉ မၼ်းတႃႇမၼ်းတေလႆ မၼ်းယၢပ်ႇၼႃႇ။ မၼ်းမိူၼ်ၼင်ႇ ၼမ်ႉၵႄးတႃႇတေလႆၸူးၼမ်ႉမႄႈ ဢူဝ်ႈ မၼ်းငၢႆႈငၢႆႈ မၼ်းမေႃလိင်ႉၼႃႇ။ မၼ်းၵႂႃႇၼႄးတႂ်ႈၼႄးၼိူဝ်။ ၵူၺ်းၵႃႈ ပေႃးႁဝ်းမႃးၸူးမႃးႁဵတ်းတီႈၼႆႉ မၼ်းမိူၼ်ၼင်ႇ ႁဝ်းယူႇႁိူဝ်းလမ်းလဵဝ်ၵၼ်ၼႃႇ မိူဝ်ႈလဵဝ် မိူၼ်ၼင်ႇယူႇမႄႈၼမ်ႉဢႃႈ။ ၼိပ်ႉပၢၼ်ႇၼႆႉ မိူၼ်ၼမ်ႉပၢင်ႇလၢႆႇဢႃႈ။ ၼမ်ႉမၼ်းၶႂ်ႈၼွင်းတၢၼ်ႇႁိုဝ် ၼွင်းၶႂ်ႈတူၵ်းႁိုဝ်တူၵ်း ပေႃးၶဝ်ႈၼမ်ႉပၢင်ႇလၢႆႇ ၼမ်ႉမႁႃႇသမုတ်ႉတရႃႇ သႂ်မူတ်းမူတ်းဢႃႈ။ ၶႂ်ႈဢၵုသူဝ်ႇသင်ၵေႃႈယဝ်ႉဢႃႈ ၶဝ်ႈဢႃႈ ၼမ်ႉပၢင်ႇလၢႆႇ သႂ်မူတ်းဢႃႈ။ ပေႃးဝႃႈမႃးၸူးၼမ်ႉမႄႈၼႆႉ မၼ်းၶဝ်ႈၼမ်ႉပၢင်ႇလၢႆႇဝႆးဢႃႈ။ ၵူၼ်းႁေႃႈၵေႃႈမီးလူး တီႈၵႂႃႇၵူဝ်ၼႃႇ။ ပေႃးႁေႃႈႁင်းၵူၺ်းတႄႉၵေႃႈ လီၵူဝ်ၼေႃႈ ဢမ်ႇႁူႉလူး။ ၵူၼ်းႁေႃႈၵေႃႈမီးလူး တူဝ်ၼၢင်းၼႆႉ ပိူၼ်ႈဝႃႈၵႃႈႁေႃႈၵႃႈလႄႈ ပိူၼ်ႈဝႃႈ ႁဵတ်းၸိုဝ်ႈၵေႃႈႁဵတ်းလႄႈၼႆႉ မၼ်းငၢႆႈၼႃႇလူး မၼ်းယၢပ်ႇၼႆႉဢိတ်းဢႃႈ။ ဢၼ်ၼႆႉ ပေႃးႁဝ်းဢမ်ႇလူင် ႁဝ်းဢမ်ႇလိုမ်း ႁဝ်းမႃးၽိုၵ်းဝႆႉၼႆၵေႃႈ ၼႃႈသီႇၼႃႈႁဝ်းတေလႆႈ တွင်းဝႆႉလီလီ။ ဝၼ်းၼႃႈ 1 ဝၼ်းတေႃႇထိုင် 29 ဝၼ်းၼေႃႈ။ လိူၼ်ၼႃႈ 1 လိူၼ်တေႃႇထိုင် 11 လိူၼ်ၼေႃႈ။ ပီၼႃႈ 1 ပီတေႃႇထိုင် 7 ပီဢေႃႈ။ ၽြႃးပဵၼ်ၸဝ်ႈၼႆႉ ၸၢင်ႈပဵၼ် 6 ပီယွမ်း 2 လိူၼ်ၼေႃႈ။ ၸဝ်ႈမႁႃႇသီႇဝၼႆႉ 40 ပီပၢႆဢေႃႈ။ ၸၢတ်ႈၼႃႈၵေႃႈၼႆႉ ၸၢတ်ႈၼႃႈၼိုင်ႈၸၢတ်ႈတေႃႇထိုင်ၸဵတ်းၸၢတ်ႈဢေႃႈ။ ႁဝ်းတိုၼ်းလႆႈဢေႃႈ ၼႃႈသီႇၼႃႈၼႆႉ။ ပေႃးႁဝ်းဢမ်ႇလႆႈ ႁဝ်းဢမ်ႇၽိုၵ်း ႁဝ်းဢမ်ႇႁူႉၼႆၵေႃႈ ပွၵ်ႈၶိုၼ်းတၢင်းလင်သီႇလင်ဢေႃႈ။ တၢင်းလင်ႁဝ်းဢေႃႈ ဝၢၼ်ႈၵိူတ်ႇႁဝ်းဢေႃႈ ဝၢၼ်ႈၵိူတ်ႇမိူင်းၵိူတ်ႇႁဝ်းတႄႉတႄႉၼၼ်ႉ ပဵၼ်သင်လႃႇ ဢပၢႆႇယသီႇၽုမ်ႇမိဢေႃႈ သတ်းတိရိတ်ႉသၢၼ်ႇဢေႃႈ ပဵတ်ႉတႃႇ ဢသုရၵၢႆႇ ၼႃႇရၢႆး သီႇပိူင်ၼႆႉ တိုၼ်းပွၵ်ႈဢႃႈ လပ်ႉလွင်းဢႃႈ။ ဢၼ်ၼႆႉ ပေႃးဝႃႈ ပိူၼ်ႈဝႃႈ ပဵၼ်တီႈဝၢၼ်ႇၸိူဝ်ႉဝၢၼ်ႇၽၼ်းဢၼ်ၼႆႉ ၼႂ်းလေႃးၵႃႉႁဝ်း ယႃႇပေလူင် ယႃႇပေလိုမ်း ယႃႇပေယူႇဝဝ်ၵိၼ်ဝၢၼ်။ မိူဝ်ႈႁဝ်းႁဵတ်းဢၼ်လႂ်ၵေႃႈ ၶဝ်ႈၸႂ်ဢၼ်ၼၼ်ႉ။ ၵူၺ်းၵႃႈ ႁဝ်းတေလႆႈႁူႉဝႆႉဝႃႈ ၼႂ်းၶၢဝ်းတၢင်း 1 ပီ မီးယူႇ 360 ဝၼ်းၼၼ်ႉ ၵၢၼ်တီႈဢၼ်ဝႃႈမၼ်းယဝ်ႉၼႆႉ တင်ႈတႄႇႁူႉၵႂၢမ်းထိုင်တွၼ်ႈၼႆႉၵေႃႈ ဢမ်ႇယဝ်ႉ၊ တွၼ်ႈၼႆႉထိုင်တၢႆၵေႃႈ ဢမ်ႇပႆႇယဝ်ႉ။ ၵူၺ်းၵႃႈ ၵၢၼ်တီႈႁဝ်းမႃးႁဵတ်းတြႃးၼႆႉ မၼ်းမေႃယဝ်ႉဢႃႈ၊ မၼ်းပဵၼ်ၵၢၼ်ႁဝ်းဢႃႈ။ ဢၼ်ၼႆႉ ႁႂ်ႈႁဝ်းပွင်ႇၸႂ်ဢႃႈ။ မီးသင်ယဝ်ႉ ၵႃႈၼႆႉ ဝႃႈၼမ်ၵေႃႈ ၼေႃႈ၊ ၽႂ်ၶႂ်ႈထၢမ် ထၢမ်မႃးယဝ်ႉ။ ၵႃႈၼႆႉ ပွင်ႇၸႂ်ၼႃႇ၊ ပေႃးႁၼ်သင်ၼႆ ႁၼ်တုၵ်ႉၶ ႁၼ်ၸဵပ်း၊ ပေႃးဢမ်ႇႁၼ်သင်ၼႆ ပွတ်ႇယဝ်ႉဢေႃႈ၊ ပဵၼ်တႃပွတ်ႇယဝ်ႉဢေႃႈ၊ တႃလီယဝ်ႉဢေႃႈ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ။ ၼႂ်းယၢမ်းမိူဝ်ႈလႂ်ၵေႃႈလီ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ ဢၼ်ၶႃႈဢမ်ႇႁူႉသေလႄႈ တၢင်းၵႃႈလူင်သၢမ်ပိူင် တၢင်းၵႃႈလူင်သၢမ်ပိူင် လႆႈဝူၼ်ႉၽိတ်း လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ၶႅၼ်းတေႃႈ ၸူဝ်ႈဝႃႈ ၸူဝ်ႈ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃး ၶႃႈႁဝ်း ပေႃႈဝုၼ်ထီး ဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် ၸဝ်ႈသေႃးၽၼၵေႃႈ တၢင်တူဝ်ဝတ်ႉဢၼတ်ႉတ ဝိပသ်သၼႃႇ ၵမ်ႇမထၢၼ်း တီႈၼႆႈ သင်ဝႃႈ ၸဝ်ႈၶဝ် တင်းမူတ်းတင်းသဵင်ႈ ယေႃးၵီႇယိင်းၸၢႆးၶဝ် တင်းမူတ်းတင်းသဵင်ႈ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်းမႃး တီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၵေႃႈလီ ၽွင်းယၢမ်းမိူဝ်ႈလဵဝ်ၼၼ်ႉၵေႃႈလီ ၸဝ်ႈႁဝ်း ဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ ၽႃႇဝတြႃးပၺ်ႇၺႃႇ ႁႂ်ႈလႆႈပဵၼ်ဢၼ်တရၢႆး ဢၼ်ႁပ်ႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၶွင်ၸဝ်ႈၶဝ်ၶဝ် တင်းမူတ်းတင်းသဵင်ႈ ယေႃးၵီႇယိင်းၸၢႆးၶဝ် တင်းမူတ်းတင်းသဵင်ႈ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူၼ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈလႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ပၢၼ်ၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၵၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉၼေႃႈ။